မႂ်ႇသုင်ၶႃႈ ပေႃႈမႄႈပီႈၼွင်ႉႁဝ်း တႆးၵေႃႉႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ ၶႃႈႁဝ်း သြႃႇၶူးမိူင်းလီ ၸူဝ်ႈၶၢဝ်းယူႇၵဵင်းမႆႇ မိူင်းထႆးၶႃႈ။ မိူဝ်ႈလဵဝ်ၼႆႉ ၶၢဝ်းယၢမ်းတူဝ်ႈတၼ်း ယဝ်ႉၵေႃႈ မိူဝ်ႈၽုၵ်ႈမႃး ပဵၼ်ဝၼ်းသဝ် ပဵၼ်ဝၼ်းလိုဝ်ႈၵၢၼ်လိုဝ်ႈငၢၼ်း ၵွပ်ႈပိူဝ်ႈၸိူင်ႉၼၼ်လႄႈ ၶမ်ႈၼႆႉ တေဢွၵ်ႇမႃး တွၼ်ႈပၼ်ပေႃႈမႄႈပီႈၼွင်ႉၶဝ် သွင်တူဝ်ၼႃႇ သွင်တူဝ်။ ပွင်ႇဝႃႈ ပေႃးၽႂ်မီးသွင်တူဝ်ၼႆႉ ပဵၼ်ၵူၼ်းမီးငိုၼ်းၶႃႈ။ ပဵၼ်ၵူၼ်းမီးငိုၼ်းၶႃႈၼေႃႈ။ မိူဝ်ႈပၢတ်ႈပူၼ်ႉၵေႃႈ ၶႃႈႁဝ်းလႆႈပၼ်ၵႂႃႇသွင်တူဝ် မီးၵူၼ်းၶဝ်ႈမႃးတူၺ်း ႁူဝ်မိုၼ်ႇမၼ်းၶႃႈ။ ၵူၼ်းဢၢၼ်ႇမိုၼ်ႇမၼ်းၶႃႈ ၶဝ်ႈမႃးတူၺ်း ၶဝ်ႈမႃးထွမ်ႇ ၶဝ်ႈမႃးတူၺ်း ဢၢၼ်ႇမိုၼ်ႇၶႃႈ။ ၵွပ်ႈဝႃႈ ၶႃႈႁဝ်းၶႃႈႁၼ်ဝႃႈ ၵူၼ်းဢၼ်ယုမ်ႇယမ် လွင်ႈတူဝ်ၼပ်ႉၼႆႉၵေႃႈ ဢမ်ႇဝႃႈပီႈၼွင်ႉတႆး ဢမ်ႇဝႃႈပီႈၼွင်ႉတၢင်ႇၶိူဝ်း ၵေႃႈမီးၼမ်မိူၼ်ၵၼ်ၶႃႈၼေႃႈ။ ၶႃႈႁဝ်းၶႃႈဝႃႈ ၵူၼ်းတူၺ်းႁူဝ်မိုၼ်ႇမၼ်းၼႆႉၵေႃႈ ၶႃႈႁူမ်ၸူမ်းဢႃႈ။ မိူဝ်ႈၼႆႉ ၶႃႈမႃးပၼ်တင်းသွင်တူဝ် ၶႅမ်ႉၵမ်းလဵဝ်ဢႃႈ။ ဢၼ်ၼႆႉၵေႃႈ ၶႅမ်ႉတႄႉတႄႉၶႃႈ။ ဢၼ်ၼႆႉၵေႃႈ ထၢတ်ႈတေမီးႁူဝ်ႁဵင်ႁူဝ်မိုၼ်ႇမၼ်းထႅင်ႈဢႃႈ။ ပေႃးဝႃႈ ၶႃႈႁဝ်းၵႂႃႇထတ်းသၢင်မႃး ၶႅမ်ႉၼႆဢႃႈ ႁၼ်မႃး တူဝ်ထူပ်းမႃး ပဵၼ်ဢၼ်ၶႅမ်ႉတႄႉတႄႉၶႃႈ။ ဢဝ်မႃးပၼ်မိူဝ်ႈၼႆႉသွင်တူဝ် သွင်တူဝ်မိူဝ်ႈၼႆႉၼႆႉ ပွင်ႇဝႃႈ တူဝ်ၶႅမ်ႉ တူဝ်မီးငိုၼ်းၵမ်းလဵဝ်ၶႃႈၼေႃႈ။ 63915၊ 63915 ႁႂ်ႈမိူၼ်ၼႆၶႃႈၼႃႇ။ ပေႃးသူၸဝ်ႈၵႂႃႇသိုဝ်ႉ ႁႂ်ႈမိူၼ်ၼႆ 63915။ ဢၼ်ၼႆႉပဵၼ်တူဝ်ထီႉၼိုင်ႈၶႃႈ တူဝ်ထီႉၼိုင်ႈ။ ပေႃးတူဝ်ထီႉသွင်ၼႆႉၵေႃႈ 64915 ဢၼ်ၼႆႉတူဝ်ထီႉသွင်။ ၶႃႈမႃးပၼ်ပဵၼ်ပိူဝ်းထူဝ်းသွင်ဢၼ်မႃးၼႆႉ ပေႃးဝႃႈ ၽူႈလႂ်ၽႂ်ပဵၼ်ၵူၼ်းလႅတ်း ပဵၼ်ၵူၼ်းလၵ်းလႅမ် ၵေႃႈတႅမ်ႈဝႆႉ ၵေႃႈႁႃသိုဝ်ႉႁႂ်ႈလႆႈၶႃႈ။ ပေႃးဝႃႈသူၸဝ်ႈႁႃသိုဝ်ႉလႆႈတႄႉ သူၸဝ်ႈပဵၼ်ၵူၼ်းမီးငိုၼ်းၶႃႈ။ သူၸဝ်ႈပဵၼ်ၵူၼ်းမီးငိုၼ်းၵမ်းလဵဝ် မီးငိုၼ်းၼမ်ၶႃႈၼေႃႈ မီးငိုၼ်းၼမ်။ ငိုၼ်းတႄႉမီးၵူႈၵေႃႉ တႄႇဝႃႈငိုၼ်းၼမ်ႁႃႉ ငိုၼ်းၵႄႇႁႃႉ ၵႃႈၼၼ်ႉၼႃႇ။ တႄႇဝႃႈပေႃးၸႂ်ႉမၢႆၽူင်းဢၼ်ၶႃႈပၼ်မိူဝ်ႈၼႆႉတႄႉ မီးငိုၼ်းၼမ်ထူၼ်ႈၶႃႈဢႃႈ။ ပဵၼ်သထေးလူင်ၼႃႇ သထေးလူင် ၼႄႈၼွၼ်း။ မိူဝ်ႈၼႆႉၼႆႉ မႃးပၼ်သွင်ဢၼ်။ ဢၼ်ထီႉၼိုင်ႈ 63915 ၼႃႇ 63915 ၼႆႉ ၼႆႉၶႅမ်ႉဢႃႈ ဢၼ်ထီႉၼိုင်ႈ။ ဢၼ်ထီႉသွင် 64915 ဢၼ်ၼႆႉၵေႃႈ ဢၼ်ထီႉသွင် ၶႅမ်ႉမိူၼ်ၵၼ်ၶႃႈ လီမိူၼ်ၵၼ်ၶႃႈ။ ပေႃးသူၸဝ်ႈၶႂ်ႈပဵၼ်သထေး ပေႃးသူၸဝ်ႈၶႂ်ႈပဵၼ်ၵူၼ်းမီးငိုၼ်း သိုဝ်ႉႁႂ်ႈလႆႈ ဢၼ်ၶႃႈဝႃႈၼႆႉၼႃႇ သိုဝ်ႉႁႂ်ႈလႆႈ။ ၶႃႈပၼ်သူၸဝ်ႈၼႆႉ မီးသီႇဢၼ်ၼႃႇ။ မိူဝ်ႈဝၼ်းဢၼ်ပူၼ်ႉၵႂႃႇၼၼ်ႉ ၶႃႈပၼ်သွင်ဢၼ်။ ဢၼ်ၼၼ်ႉၵေႃႈပၼ် 63195 ဢၼ်ထီႉၼိုင်ႈ။ ဢၼ်ထီႉသွင် 65195 ဢၼ်ၼၼ်ႉ ဢၼ်ထီႉသွင်။ ၼႂ်းမိူဝ်ႈၼႆႉ မႃးပၼ်တင်းသွင် သွင်ၵပ်းသွင် ပွင်းၵၼ်ပဵၼ်သီႇ။ ၶႃႈပၼ်သူၸဝ်ႈသီႇဢၼ်ၼႃႇ ဢၼ်ၶႅမ်ႉတႄႉတႄႉၵမ်းလဵဝ်ၼႃႇ။ ပေႃးသူၸဝ်ႈၵႂႃႇသိုဝ်ႉလႆႈၼႆ သူၸဝ်ႈပဵၼ်သထေး ပဵၼ်ၵူၼ်းမီးငိုၼ်း တိုၼ်းဢမ်ႇၽၢၼ်ၶႃႈ တိုၼ်းဢမ်ႇၽၢၼ်။ ပေႃးဢမ်ႇယုမ်ႇၵေႃႈ ၸၢမ်းတူၺ်းလႄႈ၊ ပေႃးဢမ်ႇယုမ်ႇၵေႃႈ ၸၢမ်းတူၺ်း။ ပေႃးဢမ်ႇယုမ်ႇၵေႃႈ ၸၢမ်းတူၺ်း တေႁၼ်ဢၵျူဝ်းၵေႃႉလဵဝ်။ ယႃႇပေလၢတ်ႈယၢပ်ႇ ယႃႇပေၼႃႈထိုဝ် ယႃႇပေတိုဝ်ႉ ယႃႇပေလိူဝ်ၵႂၢမ်း ႁဵတ်းၸၢမ်းတူၺ်းၵွၼ်ႇ။ ပေႃးႁဵတ်းၸၢမ်းတူၺ်း တေႁၼ်ဢၵျူဝ်းၵူၺ်း။ ပေႃးဝႃႈ ပေႃးႁဝ်းၶႂ်ႈပဵၼ်ၵူၼ်းမီး ႁဝ်းၵေႃႈလူဝ်ႇႁတ်းလႅၵ်ႈလၢႆႈ ဢၼ်ႁဝ်းႁၵ်ႉၼၼ်ႉၼႃႇ ႁဝ်းမီးဝႆႉယဝ်ႉ ၼမ်ႇပၢတ်ႈၽူၼ်းႁဝ်းမီးယူႇယဝ်ႉ။ ပေႃးမၼ်းၸႂ်ႈဢၼ်လုင်းသႅၼ်လၢတ်ႈၼႆၵေႃႈ ပႅတ်ႈ ၵေႃႈသိုဝ်ႉမႂ်ႇၼႃႇ သိုဝ်ႉႁႂ်ႈလႆႈ။ ပေႃးသူၸဝ်ႈသိုဝ်ႉၸွမ်း မိူၼ်ၼင်ႇလုင်းသႅၼ်လၢတ်ႈၼႆႉ သူၸဝ်ႈပဵၼ်ၵူၼ်းမီး မီးတႄႉတႄႉၵမ်းလဵဝ်။ ၵမ်းၼေႃႈ ဢၼ်ၼၼ်ႉမႃးၵိၼ်ႁႂ်ႈၵွၵ်းမႃးၼႆ လၢတ်ႈၶေႃးႁႅင်းယဝ်ႉဢႃႈ လၢတ်ႈၼမ်ၵေႃႈၶေႃးႁႅင်းၼႃႇ။ ယွၼ်းၼႃႈၶၢင်ႈ ပေႃႈမႄႈပီႈၼွင်ႉႁဝ်းၵမ်းၼိုင်ႈ ၵႂႃႇဢဝ်ၼမ်ႉမႃးၵိၼ်ၵမ်း။ ၼမ်ႉမီးယူႇ တႄႇမၼ်းမီးၵွၵ်းၼႆႉ ၵႂႃႇဢဝ်ၵွၵ်းမႃးၵမ်း။ မႂ်ႇသုင်ၶႃႈ လုင်းသရႃႇ သၢမ်ၶမ်း။ မႂ်ႇသုင်ၶႃႈ မႂ်ႇသုင်မိူၼ်ၵၼ်ၶႃႈ။ မိူဝ်ႈၼႆႉၵေႃႈ မႃးပၼ်ၶွင်လီ မႃးပၼ်ၶူဝ်းသွင်ႇလီ မႃးပၼ်မၢႆၽူင်းဢၼ်လီ သွင်ဢၼ်ၶႃႈၼေႃႈ။ ပေႃႈမႄႈပီႈၼွင်ႉၶဝ် ၶတ်းၸႂ်ၵႂႃႇႁႃႁႂ်ႈလႆႈၼႃႇ။ ပေႃးဝႃႈသူၸဝ်ႈလႆႈၼႆ ၶႃႈတေလၢတ်ႈၼႄထိုင်ပဵၼ်ၼႃႇ။ 6336 ၼႆႉ 63 ၼႆႉ ပွင်ႇဝႃႈ တၢင်းႁၵ်ႉလီ တၢင်းႁၵ်ႉၼႆႉ မၼ်းမီးဝၼ်းသဵင်ႈ မၼ်းမီးဝၼ်းသုတ်း မၼ်းမီးဝၼ်းၸၢၼ်ႈ မီးဝၼ်းၸၢင် မီးဝၼ်းလိုမ်းၼႃႇ 63 ၼႆႉၼႃႇ။ ပေႃးၽႂ်ၶႂ်ႈလႆႈမေး ပေႃးၽႂ်ၶႂ်ႈလႆႈၽူဝ် ၼႂ်းမၢႆၽူင်းၼႆႉ ႁႂ်ႈမီး 63 ၼႃႇ။ ပေႃးမီး 63 ၼႆႉ လိူၵ်ႈလႆႈၼႃႇ လိူၵ်ႈဢဝ်ၵေႃႈလႆႈ လႆႈၵူႈၵေႃႉ။ ပေႃးပဵၼ်သၢဝ်ၵႄႇ မၢဝ်ႇၵႄႇ ၵႅၼ်ၼႃႇၼၼ်ႉၼႃႇ ပေႃးသူၸဝ်ႈဢမ်ႇႁႃၽူဝ်ၼၼ်ႉလႆႈ ႁႃမေးၼၼ်ႉလႆႈၼႃႇ သူၸဝ်ႈသိုဝ်ႉမၢႆၽူင်း 63 ၼႃႇ 63 သႂ်ႇဝႆႉၼႂ်းၽူင်းသူၸဝ်ႈၼႃႇ။ ႁူၵ်းၼႆႉ ပွင်ႇဝႃႈ လွင်ႈၵျေႃႇ လွင်ႈပျေႃႇ လွင်ႈသိူဝ်း လွင်ႈမူၼ်ႈ လွင်ႈမေႃတွႆႇတိင်ႇႁွင်ႉၵႂၢမ်း မေႃလၢတ်ႈမေႃၸႃ ဢၼုပိင်ႇၺႃႇ ပၢႆးမွၼ်းၵူႈမဵဝ်း လႄႈၵေႃႈ ပွင်ႇဝႃႈငိုၼ်းၶႃႈ ႁူၵ်းၼႆႉ။ သၢမ်ၼႆႉသမ်ႉ ပွင်ႇလွင်ႈႁတ်းႁၢၼ် လွင်ႈဝႆး လွင်ႈဢွင်ႇပေႉ လွင်ႈၶေႉၶဵင်ႇ လွင်ႈတေႃႇသူႈတိုၵ်းသူၼ်း လွင်ႈတိုၵ်းတေႃးၵူႈမဵဝ်းၼၼ်ႉ မၼ်းပဵၼ်တူဝ်သၢမ်ၶႃႈ။ ပိူၼ်ႈဝႃႈ ဝၼ်းသုၵ်း မေႃလၢတ်ႈ၊ ဝၼ်းဢင်းၵၢၼ်း ႁပ်ႉဢဝ် ၼႆဝႃႈ။ ၶဝ်ပဵၼ်ၵူႈၵၼ်ၶႃႈ။ ၶဝ်ပဵၼ်ၵူႈ ပဵၼ်ဝၼ်းထွၵ်ႈၵၼ် ပဵၼ်ဝၼ်းႁၵ်ႉၵၼ် ပဵၼ်ဝၼ်းတီႈမႅၼ်ႈၵၼ်ၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးၽႂ်မီး 63 လီတႄႉတႄႉၶႃႈ။ ၵမ်းၼႆႉသမ်ႉ 39 ၼႃႇ 639 ၼႆႉၶႃႈ။ 39 ၼႆႉ ပွင်ႇဝႃႈ ၼႂ်းၵၢၼ်ဢၼ်ႁဝ်းၶႂ်ႈႁဵတ်းၶႂ်ႈသၢင်ႈၼၼ်ႉ ႁဝ်းတေပေႉပိူၼ်ႈၵူႈတီႈ ႁဝ်းတေပေႉပိူၼ်ႈၵူႈမဵဝ်း ႁဝ်းတေပေႉပိူၼ်ႈၵူႈလွင်ႈ ၼႃႇ ၸင်ႇလႆႈၸိုဝ်ႈဝႃႈ 639 ၼႃႇ 639။ ၵူၺ်းၵႃႈ ႁူၵ်းၼႆႉ တၢင်းၵျေႃႇ တၢင်းပျေႃႇ တၢင်းသိူဝ်း၊ သၢမ်ၼႆႉ လွင်ႈလႅတ်းသႅဝ်း ႁတ်းႁၢၼ်၊ ၵဝ်ႈသမ်ႉ လွင်ႈဝႆးၶႃႈ လွင်ႈဝႆး ဝႆးတၼ်းၸႂ် ၽႂ်းတၼ်းၸႂ် လီတၼ်းၸႂ်။ ၼႂ်းၶဝ်သၢမ်တူဝ်ၼႆႉ လွင်ႈဝႆး လွင်ႈလႅတ်း လွင်ႈၵျေႃႇ လွင်ႈပျေႃႇ လွင်ႈသိူဝ်းၼႆႉ ၶဝ်မီးတဵမ်ထူၼ်ႈ။ ၵူၺ်းၵႃႈ သမ်ႉလူဝ်ႇမႃးသႂ်ႇထႅင်ႈ 15၊ 15 ၼႆႉ သမ်ႉပွင်ႇဝႃႈ မီးပိင်ႇၺႃႇၶႃႈ။ ၵူၼ်းၼႆႉ ပေႃးဢမ်ႇမီးပိင်ႇၺႃႇၼႆ ပိူၼ်ႈသူၼ်သၢႆလင် ႁႂ်ႈၸႂ်ႉၵိၼ်မိူၼ်ၵႂၢႆးၼၼ်ႉၼႃႇ။ ၵူၼ်းဢမ်ႇမီးပိင်ႇၺႃႇၼႆႉ မိူၼ်ၵႂၢႆးဢႃႈ၊ ပိူၼ်ႈသူၼ်သၢႆလင် ႁႂ်ႈၸႂ်ႉ ၼွၵ်း ၼွၵ်းသၢႆႉ ၼွၵ်းၶႂႃ ႁဵတ်းၼႃး။ ၵွပ်ႈပိူဝ်ႈၸိူင်ႉၼၼ် ၵေႃႉႁူဝ်ၵူၼ်းၼႆႉ ပေႃးဢမ်ႇမီးပိင်ႇၺႃႇၼႆ မိူၼ်ႁူဝ်ၵူၺ်ႈၵူၺ်း။ တူၼ်ႈၵူၺ်ႈၼၼ်ႉၵေႃႈ မီးႁူဝ်ဢႃႈ၊ ၵေႃႉႁူဝ်ၵူၼ်းၼႆႉၵေႃႈ ပေႃးဢမ်ႇမီးပိင်ႇၺႃႇၵေႃႈ မိူၼ်ႁူဝ်ၵူၺ်ႈၼၼ်ႉၼႃႇ ၼႃႇ။ တူၼ်ႈၵူၺ်ႈၼၼ်ႉ မီးႁူဝ်ႁႂ်ႈၼၼ်ႉ ၶူၼ်ယုမ်ႇယူႇ မိူၼ်ၵေႃႉႁူဝ်ၵူၼ်းလဵဝ် ႁူဝ်တူၼ်ႈၵူၺ်ႈၼၼ်ႉ။ ၵူၼ်းၵေႃႉလႂ် ဢမ်ႇမီးပိင်ႇၺႃႇ ၵေႃႉႁူဝ်မၼ်း မိူၼ်ႁူဝ်ၵူၺ်ႈၼၼ်ႉၼႃႇ ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢဝ် 639 လွင်ႈမၢၵ်ႈမီး လွင်ႈလႅတ်းသႅဝ်း လွင်ႈႁတ်းႁၢၼ် လွင်ႈဢွင်ႇပေႉ မႃးဝႆႉယဝ်ႉ ဢမ်ႇပႆႇယဝ်ႉ၊ လူဝ်ႇလႆႈမီးပိင်ႇၺႃႇၸွမ်းၶႃႈ။ ပိင်ႇၺႃႇသမ်ႉ တူဝ်လႂ်ၼႆ ပိင်ႇၺႃႇသမ်ႉ 15 ၼႃႇ၊ 15 51 ဢၼ်ၼႆႉပဵၼ်ပိင်ႇၺႃႇၶႃႈ။ ၵူၼ်းၼႆႉ ပေႃးမီးသတိ ဝီႇရိယ ပေႃးမီးပိင်ႇၺႃႇ ႁဵတ်းသင်ၵေႃႈယဝ်ႉ လွင်ႈသတိ လွင်ႈဝီႇရိယ လွင်ႈၶတ်းၸႂ် ၼၼ်ႉပဵၼ် ပဵၼ်ပရဵၵ်ႉမၼ်းၶႃႈ၊ ပဵၼ်ပလိၵ်ႈမၼ်းၶႃႈ၊ ပဵၼ်ပလိၵ်ႈမၼ်းၼႃႇ။ ပေႃးပဵၼ်လေႃႉၵေႃႈ ပဵၼ်ပလိၵ်ႈမၼ်းၼႃႇ၊ ပေႃးပဵၼ်သပိၼ်းၵေႃႈ ပဵၼ်ပလိၵ်ႈမၼ်းၼႃႇ၊ ပေႃးပဵၼ်ၵႃးၵေႃႈ ပဵၼ်ပလိၵ်ႈမၼ်းၼႃႇ။ ၵႃးၼႆႉ ၵႃးၶႂ်ႈၶႅမ်ႉဢႃႈ၊ ပေႃးပလိၵ်ႈမၼ်းဢမ်ႇမီးၼႆၼႆႉ ၽႂ်ဢမ်ႇႁတ်းႁေႃႈၶႃႈ။ ပေႃးဝႃႈၵႂႃႇၼႆ မၼ်းၵိုတ်းဢမ်ႇလႆႈၶႃႈ။ ၵူၼ်းၶီႇၵေႃႈ ပႃးၵၼ်တၢႆမူတ်းဢႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မၢႆၽူင်းၼႆႉၵေႃႈ ပေႃးဝႃႈမီး 639 လၢႆလၢႆၵေႃႈတႄႉ မၼ်းဢမ်ႇပေႉတူဝ်ၶႃႈ။ ၵွပ်ႈပိူဝ်ႈမၼ်းဢမ်ႇမီးပိင်ႇၺႃႇ။ ပေႃးဝႃႈမီး 15 မႃးသႂ်ႇၸွမ်း ၸင်ႇၵွႆႈပဵၼ် တဵမ်ထူၼ်ႈ ၶႅမ်ႉလီၶႃႈ။ 63915၊ 15 ၼႆႉ ပွင်ႇဝႃႈ မီးပိင်ႇၺႃႇ မီးတၢင်းႁူႉ မီးသတိ ဝီႇရိယ ၼႃႇၶႃႈဢေႃႈ။ မႂ်ႇသုင်ၶႃႈ။ လၢဝ် လၢဝ် 0990207452 ၼႃႇ။ 02 ၼႆႉ ပဵၼ်ယေႃးၵႃႇတၢင်းၼႂ်းၶႃႈ တွင်ႉၼွႆႉၸဵပ်းၼႃႇ တွင်ႉၸဵပ်းၶႃႈၼေႃႈ ပဵၼ်ယေႃးၵႃႇၼႂ်းတွင်ႉၼႂ်းသႆႈၶႃႈ။ ယွၼ်းၶၢင်ႈၵိၼ်ၼမ်ႉၵွၼ်ႇ ၸီႉၼမ်ႉၶႅင်ဝႆႉမိူဝ်ႈၵႆႈၼႆႉ။ မႆႈၼႃႇ ၵိၼ်ၼမ်ႉၶႅင်ၸွမ်း။ ၸၢႆးၼွင်ႉ ၼႆၼေႃႈ 094 732 7901 ဢၼ်ၼႆႉၼႆႉ မီး 73 လႄႈ 27 ၼႃႇ မၼ်းလီ။ 73 ၼႆႉ ပွင်ႇဝႃႈ တုၵ်ႉၶၸႂ် တုၵ်ႉၶတူဝ် မီးၽေးၼမ်။ ပေႃးၵႂႃႇတၢင်းၼႆၵေႃႈ လႆႈသတိ လူတ်ႉၽႃႇ ၵႃးၽႃႇ လူတ်ႉပိၼ်ႈ ၵႃးပိၼ်ႈ လူတ်ႉလူမ်ႉ ၵႃးလူမ်ႉ လူတ်ႉတမ် ၵႃးတမ်။ ပေႃးၵႂႃႇထိူၼ်ႇၵႂႃႇၶိူဝ်းၼႆၵေႃႈ ပိူၼ်ႈႁွင်ႉဝႃႈ မတေႃးတသ်သ မတေႃးတသ်သၼႆႉၵေႃႈ မၢင်ပွၵ်ႈၵေႃႈ မႆႉလူမ်ႉသႂ်ႇမၢင်ၵေႃႉၵေႃႈ ငူးသၵ်း၊ မၢင်ပွၵ်ႈၵေႃႈ မူင်ႈ မႅင်း မူတ်ႉ ၶူပ်း ၸိူဝ်းၼႆႉ။ မႃႇတေႃႇတသ်ႉသ ၺႃးၽေးၶႃႈ။ 37 ၼႆႉ ႁဵတ်းၵၢၼ်ၵေႃႈ ၺႃးၽေး၊ ၵႂႃႇတၢင်းၵေႃႈ ၺႃးၽေး၊ ယူႇႁိူၼ်းၵေႃႈ တုၵ်ႉၶၶႃႈ။ 73 37 ၼႆႉ ဢမ်ႇပႆႇၸႂ်ႈၶႃႈ၊ ပိူၼ်ႈဢမ်ႇဢဝ်ၶႃႈၼေႃႈ။ ဢဝ် 8 ႁႂ်ႈၶႃႈ၊ ဢဝ် 8 ယဝ်ႉၵေႃႈ ႁႃ ႁႃမႂ်ႇၶႃႈၼႃႈ။ မိူဝ်ႈၵႆႈၶႃႈလၢတ်ႈၵႂႃႇ ဢၼ်ထီႉၼိုင်ႈၼႆႉယဝ်ႉၶႃႈၼေႃႈ။ 63915 ၼႆႉ ပွင်ႇဝၢင်း တဵမ်ထူၼ်ႈၼႃႇၶႃႈ ၶႃႈလၢတ်ႈၵႂႃႇ။ ၵူၺ်းၵႃႈ ပေႃးဝႃႈ ဢမ်ႇပွင်ႇၸႂ် ဢမ်ႇလႅင်းၸႂ်ၼႆၵေႃႈ သိုပ်ႇၽူင်းမႃးၸူးၶႃႈ ထၢမ်တူၺ်းၶႃႈ ၶႃႈတေၶိုၼ်းလၢတ်ႈပၼ် ႁႂ်ႈၸႅင်ႈၸႅင်ႈလႅင်းလႅင်းလႆႈၶႃႈ။ ၵမ်းၼႆႉ ၶႃႈတေလၢတ်ႈဢၼ်ထီႉသွင်ၶႃႈ ဢထိပ်ႉပႄႇၼႆႉ 64915 64915 ႁႃႈတူဝ်မိူၼ်ၵၼ်။ မိူဝ်ႈၵႆႈၵေႃႈ ႁႃႈတူဝ်၊ ၵမ်းၼႆႉၵေႃႈ ႁႃႈတူဝ်။ ၵူၺ်းၵႃႈ ဢထိပ်ႉပႄႇမၼ်းၼႆႉ ဢမ်ႇမိူၼ်ၵၼ်ၶႃႈ။ တီႈပွင်ႇမၼ်းၼႆႉ ဢမ်ႇမိူၼ်ၵၼ်။ တီႈပွင်ႇမၼ်း ၵႂၢမ်းမၢႆမၼ်း ဢထိပ်ႉပႄႇမၼ်း ဢမ်ႇမိူၼ်ၵၼ်ၶႃႈ။ ၵႂႃႇထႅင်ႈၵေႃႈ မဵဝ်းမဵဝ်းၶႃႈ။ ႁူၵ်းၼႆႉတႄႉ ပဵၼ်လွင်ႈၵျေႃႇ လွင်ႈပျေႃႇ လွင်ႈသိူဝ်း လွင်ႈႁႆႈ လွင်ႈတိုင်ႈ လွင်ႈႁွင်ႉၵႂၢမ်း ပၢႆးမွၼ်း ဢၼုပိၺ်ႇၺႃႇ ၸိူဝ်းၼႆႉ တူဝ်ႁူၵ်းၶႃႈ။ ဢၼ်ၼႆႉတႄႉ မိူၼ်ၵၼ်ၶႃႈ။ ၵမ်းၼႆႉ သမ်ႉပဵၼ် 64 ၼႃႇ။ ပေႃးဝႃႈ သီႇၼႆႉ သမ်ႉပဵၼ်လွင်ႈမေႃလၢတ်ႈ မေႃၸႃ မေႃဝူၼ်ႉ မေႃၸဵၼ်းၸႃး မေႃၶဝ်ႈၸႂ် ဝူၼ်ႉၵႂႃႇ ၶၢဝ်းယၢဝ်း ၶၢဝ်းပွတ်း မိူဝ်ႈလဵဝ် လူဝ်ႇႁဵတ်းသင်ၶၢဝ်းယၢဝ်းလူဝ်ႇႁဵတ်းသင်၊ တူဝ်လဵဝ်လူဝ်ႇႁဵတ်းသင်၊ ဢၼ်လႂ်လူဝ်ႇႁဵတ်းဢွၼ်တၢင်း၊ ဢၼ်လႂ်လူဝ်ႇၼႅတ်ႈႁဵတ်း၊ ဢၼ်လႂ်ႁႂ်ႈႁဵတ်းတီႈလင်၊ ဢၼ်လႂ်ႁဵတ်းလွႆးလွႆးၵေႃႈလႆႈၼႆ မၼ်းမေႃထတ်းသၢင်ၶႃႈ တူဝ်သီႇၼႆႉ။ ၵွပ်ႈပိူဝ်ႈဝႃႈ ႁူၵ်းတင်းသီႇၼႆႉ ပေႃးမႃးၸပ်းၵၼ် ပေႃးၼႆၼႆႉ ၵူၼ်းၵေႃႉၼၼ်ႉၼႆႉ ပဵၼ်ၵူၼ်းဢၼ်တီႈ မေႃၵျေႃႇ မေႃပျေႃႇ မေႃသိူဝ်း မေႃၸွႆႈထႅမ်ပိူၼ်ႈ မေႃပၼ်ႁႅင်းၸႂ်ပိူၼ်ႈ မေႃတႅပ်းတတ်းပၼ်လွင်ႈ ၵူၼ်းဢၼ်မီးပျႃႇသၼႃႇပၼ်ႁႃၼႆႉ ပေႃးၶဝ်ႈမႃးတိူင်ႇပၢင်ႇ ၵူၼ်းဢၼ်မီး 64 ၼႆႉ မီးမိူၼ်ၼင်ႇပိူၼ်ႈဢၢပ်ႇၼမ်ႉပႅတ်ႈၵမ်းလဵဝ်ဢႃႈ။ မိူၼ်ၼင်ႇႁဝ်းၵူဝ်ႈၵူမ်ႇၵူဝ်ႈလိၼ် ႁဝ်းၵေႃႈဢၢပ်ႇၼမ်ႉႁႂ်ႈ သီသပျႃးႁႂ်ႈသၢမ်ပွၵ်ႈ ဢၢပ်ႇၼမ်ႉမူတ်းသႂ်ၵႂႃႇၵမ်းလဵဝ်ၶႃႈ။ ဢထိပ်ႉပႄႇပွင်ႇဝႃႈၸိူင်ႉၼၼ်။ ပေႃးၵူၼ်းဢၼ်မီး 64 ၼႆႉပေႃးပိူၼ်ႈမီးတၢင်းတုၵ်ႉၶႁႂ်ႈမႃးတိူင်ႇပၢင်ႇ မႃးယွၼ်းတၢင်းၸွႆႈထႅမ် ၵႄႈလိတ်ႈပၼ်ႁႃၼႆႉ မၼ်းမေႃလၢတ်ႈၼႃႇ မၼ်းမေႃၸွႆႈၼႃႇ မၼ်းမေႃဢုပ်ႇၼႃႇ မၼ်းမေႃၽေႇသျိၼ်းပၼ် ပျႃႉသၼႃႇပၼ်ႁႃပိူၼ်ႈၼႆႉ ၶႅမ်ႉလႅပ်ႈၵႂႃႇၵမ်းလဵဝ်ၶႃႈ။ 64 ၼႆႉၶႃႈၼႃႇ 64 ၼႆႉ ပဵၼ်ၵူၼ်းပၢႆးယူႇလီၵေႃႈၶႅမ်ႉ ပဵၼ်ၵူၼ်းတီႈမေႃၸၼ်ၸႂ်ပိူၼ်ႈ မႃးသႂ်ႇၸႂ်ႁဝ်း မေႃႁူႉၸၵ်းဢီးလူပိူၼ်ႈမေႃၶဝ်ႈၸႂ်လွင်ႈပိူၼ်ႈတုၵ်ႉၶၶၢၼ်ၸႂ် မႃးယွၼ်းတၢင်းၸွႆႈထႅမ်ၼၼ်ႉ ပိူၼ်ႈဢုပ်ႇၼႃႇၸိူင်ႉႁိုဝ်ၼႆၼႆႉ မၼ်းမေႃၶႆႈ တိတ်းတိတ်းတၢမ်းတၢမ်း တိတ်းတိတ်းၸပ်းၸပ်းၵၼ် တေႃႇၵၼ်ၵႂႃႇ မိူၼ်ၼင်ႇၵူၼ်းသၢၼ်ၵူၺ် သၢၼ်သၢတ်ႇ သၢၼ်ပႅမ်ႇၼၼ်ႉၼႃႇ မၼ်းမေႃသၢၼ် ႁႂ်ႈပေႃးမီးလီၼႂ်းၵၢင်ၵႂႃႇ သမ်ႉပေႃးပဵၼ်ပဵတ်ႈ ပဵၼ်ၵူၺ် ပဵၼ်သၢတ်ႇၶိုၼ်ႈမႃးၼႃႇ မၼ်းမိူၼ်ၵၼ်ၼႃႇ ၵူၼ်းတီႈမီး 64 ၼႆႉၵေႃႈ မေႃလၢတ်ႈၼႃႇ။ မေႃဢုပ်ႇၼႃႇ မေႃဢဝ်ၼမ်ႉၸႂ်ပိူၼ်ႈၼႃႇ မေႃပွင်ႇၸႂ်ၼိူဝ်ပိူၼ်ႈ မေႃဢုပ်ႇပိူၼ်ႈ မေႃသူၼ်းတုမ်ပိူၼ်ႈ မေႃလၢတ်ႈႁႂ်ႈပိူၼ်ႈ လိုမ်းပႅတ်ႈလွင်ႈတုၵ်ႉၶၼၼ်ႉ သမ်ႉပေႃးၵျေႃႇၸႂ်လူင်းမႃး။ ၵူၼ်းတီႈမီး 64 ၼႆႉ ၵႃႉၶၢႆၵေႃႈမေႃ ႁႃငိုၼ်းၵေႃႈမေႃ ဢုပ်ႇပိူၼ်ႈၵေႃႈမေႃ ၵပ်းသိုပ်ႇၵူၼ်းၵေႃႈမေႃၶႃႈ 64 ၼႆႉ။ ၵမ်းၼႆႉ ပေႃးမီး 64 ယဝ်ႉၼႆ သမ်ႉပဵၼ် 649 ၶႃႈ။ ၵဝ်ႈၼႆႉ သမ်ႉပွင်ႇဝႃႈ ဝႆးၶႃႈ ၽႂ်းၶႃႈ လႅတ်းသႅဝ်းသၢမ်ပုၼ်ႈၼႃႇ လႅတ်းသႅဝ်းသၢမ်ပုၼ်ႈ။ ပေႃးဝႃႈ သီႇတင်းၵဝ်ႈၸပ်းၵၼ်ၼႆ လႅတ်းၶိုၼ်ႈမႃးထႅင်ႈသၢမ်ပုၼ်ႈ လႅတ်းဝႆး ၽႂ်းၼႃႇ ပွင်ႇၸႅင်ႈလႅင်းၸႂ်မႃးထႅင်ႈသၢမ်ပုၼ်ႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ 649 ၼႆႉ လီလိူဝ် 639 ၵွၼ်ႇ။ 639 ၼႆႉ ယင်းမီးတေႃးသ မႃႇၼ ၵွပ်ႈပိူဝ်ႈသၢမ်ၼႆႉ ပဵၼ်ၵၢၼ်တေႃႇသူႈ ၵၢၼ်တိုၵ်းတေႃး ၵၢၼ်ၶေႉၶဵင်ႇ ႁႂ်ႈဢွင်ႇပေႉ ဢဝ်ပေႉပဵၼ်ယၢင်ႇလဵဝ်ၼႃႇ 63 ၼႆႉ။ ပေႃးၸိူင်ႉၼၼ် 64 ၼႆႉသမ်ႉ ၶႅမ်ႉလိူဝ်ထႅင်ႈ 63 ၵွၼ်ႇၶႃႈ။ 64 ၼႆႉ ပဵၼ်လွင်ႈမေႃဢုပ်ႇ မေႃလၢတ်ႈ မေႃၵပ်းသိုပ်ႇပိူၼ်ႈ မေႃပွင်ႇၸႂ်ၼိူဝ်ပိူၼ်ႈ မေႃၸွႆႈထႅမ်ပိူၼ်ႈ မေႃၵႄႈၶႆ ပျႃႉသၼႃႇၵူႈမဵဝ်းၼႃႇ။ ပေႃးမီးပျႃႉသၼႃႇပၼ်ႁႃၼႆ ၶဝ်ၽေႇသျိၼ်းလႆႈၵူႈမဵဝ်း ၵႄႈၶႆလႆႈၵူႈမဵဝ်းၶႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆ 649 15 ၼႆၶႃႈၼေႃႈ။ 649 15။ ၵမ်းၼႆႉ ပေႃးမီးတၢင်းၵျေႃႇ တၢင်းပျေႃႇ တၢင်းသိူဝ်း မီးတၢင်းၶဝ်ႈၸႂ်လီ မီးတၢင်းဝူၼ်ႉလီ မေႃလၢတ်ႈယဝ်ႉၼႆ သမ်ႉလူဝ်ႇထႅင်ႈသင်ၼႆ လူဝ်ႇထႅင်ႈပိင်ႇၺႃႇ လူဝ်ႇလႆႈမီးပိင်ႇၺႃႇ။ ပိင်ႇၺႃႇၼႆႉသမ်ႉ 15 ၼၼ်ႉၶႃႈ။ ၵူၼ်းဢၼ်မီး 15 ၼႆႉ မီးပိင်ႇၺႃႇၶႃႈ။ ၵူၼ်းလူင်ၵေႃႈႁၵ်ႉ ၽူႈယႂ်ႇၵူၼ်းလူင်ၵေႃႈၸွႆႈထႅမ် လၢတ်ႈသင်ၵေႃႈပိူၼ်ႈယုမ်ႇယမ် ဢုပ်ႇသင်မႃးၵေႃႈမႅၼ်ႈၸွမ်းပၵ်းပိူင်တြႃးထမ်ႇမ ၵႂၢမ်းသင်ႇသွၼ်ပုတ်ႉထၽြႃးပဵၼ်ၸဝ်ႈ ပဵၼ်ၵူၼ်းမီးၸႂ်ၽႃႇၵၢင်ဝၢင်းၶိုင်ႈ ပဵၼ်ၵူၼ်းမီးၸႂ်ၽဵင်ႇပဵင်း ဢမ်ႇပေႉၵိၼ်ပိူၼ်ႈ ဢမ်ႇၼိၵ်ႈၸၢၵ်ႈပိူၼ်ႈ ဢမ်ႇလႅၼ်ပိူၼ်ႈ ဢမ်ႇၵူတ်ႉတေႃႇပိူၼ်ႈ ပဵၼ်ၵူၼ်းမေႃၸွႆႈလိူဝ်ပိူၼ်ႈ ပဵၼ်ၵူၼ်းၶဝ်ႈၸႂ်ပျႃႉသၼႃႇပၼ်ႁႃၵူႈမဵဝ်း ပဵၼ်ၵူၼ်းမေႃဢုပ်ႇ မေႃပူၵ်းပွင် မေႃသွၼ်ႁႂ်ႈပိူၼ်ႈၶိုၼ်ႈယႂ်ႇမႂ်ႇသုင် မေႃသွၼ်ႁႂ်ႈပိူၼ်ႈ ၸီႉၼႄသဵၼ်ႈတၢင်းမၢၼ်ႇမႅၼ်ႈ ႁႂ်ႈၵႂႃႇသဵၼ်ႈတၢင်းဢၼ်မၢၼ်ႇမႅၼ်ႈ ၸိူင်ႉၼႆၶႃႈ 15 ၼႆႉ။ ပေႃးဝႃႈၽႂ်မီး 15 ၼႆႉ မၼ်းမိူၼ်ၼင်ႇသြႃႇ မိူၼ်ၼင်ႇၶူးၼႃႇ မိူၼ်ၼင်ႇၵူၼ်းမီးတၢင်းႁူႉ ပိူၼ်ႈႁွင်ႉဝႃႈ ပၼ်ႇတိတပိင်ႇၺႃႇသိ ပဵၼ်ၸိူင်ႉၼၼ်ၶႃႈ။ ၵႂၢမ်းထႆးၼႆႉ ပိူၼ်ႈဝႃႈ ပၼ်ႇတိတ်ႉၼေႃႈ၊ ၵူၼ်းတႆးဝႃႈ ပိင်ႇၺႃႇသိ ပၼ်ႇတိတၼေႃႈ။ ၶႃႈ မႂ်ႇသုင်ၶႃႈ။ ပေႃးဝႃႈ ပေႃႈမႄႈပီႈၼွင်ႉၶဝ် ဝႆႉသတိဝီႇရိယ ဝႆႉသတိလီလီ ထွမ်ႇဢၼ်ၶႃႈႁဝ်းလၢတ်ႈၼႆႉ ၵဵပ်းဢဝ်ၵႂႃႇၸႂ်ႉပေႃးၼႆ ၶႃႈယုမ်ႇယမ်ဝႃႈ လီတႄႉတႄႉၶႃႈ၊ လီတႄႉတႄႉ။ ယုၵ်ႉမိုဝ်းပၼ်သွင်ၼိဝ်ႉႁႂ်ႈၼႆၶႃႈ။ ပေႃးသူၸဝ်ႈၸႂ်ႉမိူၼ်ၶႃႈလၢတ်ႈၼႆတႄႉ ၶႃႈယုမ်ႇယမ်ဝႃႈ သူၸဝ်ႈပဵၼ်ၵူၼ်းမီး၊ သူၸဝ်ႈပဵၼ်သထေး၊ သူၸဝ်ႈပဵၼ်ၵူၼ်းမၢၵ်ႈၵူၼ်းမီးတႄႉတႄႉၶႃႈ။ ၶႃႈဢမ်ႇလႅၼ်ၶႃႈ။ 63915 ဢၼ်ၼႆႉဢၼ်ၼိုင်ႈ၊ ဢၼ်ၼႆႉပဵၼ်လွင်ႈဢွင်ႇပေႉပိူၼ်ႈ။ 64915 ဢၼ်ၼႆႉဢၼ်ထီႉသွင် ၶႅမ်ႉတႄႉတႄႉၶႃႈ။ မိူဝ်ႈၼႆႉ မႃးဢုပ်ႇမႃးလၢတ်ႈပၼ် ပေႃႈမႄႈပီႈၼွင်ႉၶဝ် ႁႂ်ႈပေႃႈမႄႈပီႈၼွင်ႉၶဝ် ပဵၼ်သထေး ပဵၼ်ၵူၼ်းမီး ၼႃႇ မေႃပူၵ်းပွင်ၽဝၸဝ်ႈၵဝ်ႇ ႁႂ်ႈၶိုၼ်ႈပဵၼ်ၵူၼ်းမီး ႁႂ်ႈၶိုၼ်ႈပဵၼ်ၵူၼ်းလၵ်းလႅမ် ႁႂ်ႈၶိုၼ်ႈပဵၼ်ၵူၼ်းမီးတၢင်းႁူႉ မေႃဢွၼ်ႁူဝ် ၼႃႈႁိူၼ်းတႃယေး ႁင်းၽႂ်ႁင်းမၼ်း ၼႃႈႁိူၼ်းၽႂ်ၵေႃႈႁႂ်ႈမူၼ်း ၵူၼ်းႁိူၼ်းလႂ်ၵေႃႈ ႁႂ်ႈမေႃႁၵ်ႉၵၼ် ႁႂ်ႈမေႃၽွမ်ႉၵၼ်၊ ႁိူၼ်းလႂ်ၵေႃႈ ႁႂ်ႈပဵၼ်ႁိူၼ်းမီးငိုၼ်းၼမ် မေႃၵႃႉမေႃၶၢႆ မေႃႁဵတ်းမေႃသၢင်ႈ မေႃၶိုင်မေႃပွင် မေႃၵပ်းသိုပ်ႇ မေႃၵႂႃႇမေႃမႃး မေႃယူႇမေႃသဝ်း မေႃၵိၼ်မေႃယမ်ႉ မေႃၼုင်ႈမေႃဝႆ မေႃၶိုင်မေႃပွင် ၵူႈမဵဝ်းဢႃႉ မေႃတၵႃႉမေႃၼၼ်ႉ ပိင်ႇၺႃႇဢတ်ႉထရသ 18 ပိူင်ၼၼ်ႉ ပေႃးႁဝ်းၸႂ်ႉမၢႆၽူင်းလီပေႃးၼႆ မၼ်းတေပေႃႇမႃးႁႂ်ႈ မၢႆၽူင်းလီၼႆႉ မၼ်းမိူၼ်ၼင်ႇ လႅင်းတႃဝၼ်းၼႃႇ လႅင်းလႅတ်ႇထွင်ႇဝႃႈၸိူင်ႉၼႆ။ ပေႃးသူၸဝ်ႈၸႂ်ႉဢၼ်လီမၼ်းၼႆႉ လီၵမ်းလဵဝ်ၶႃႈ လီတႄႉတႄႉၶႃႈ။ ပေႃးဝႃႈၸႂ်ႉဢၼ်ဢမ်ႇလီၼႆၵေႃႈ ဢဵတ်းလူၵျႃႉ တေလႆႈၶၢမ်ႇ။ ပေႃးၸႂ်ႉမၢႆၽူင်းဢမ်ႇလီၼႆ တေလႆႈၶၢမ်ႇတၢမ်ႇမၼ်းၶႃႈ။ ပေႃးၸႂ်ႉမၢႆၽူင်းလီသမ်ႉ တေလႆႈႁပ်ႉၽွၼ်းလီမၼ်း ဢၵျူဝ်းမၼ်းမႃးပၼ်ၶႃႈ။ ဢၼ်ၼႆႉလႄႈ သလႃႇတႆးႁဝ်းၶႃႈ လၢတ်ႈဝႆႉတႄႇမိူဝ်ႈၵူႈပွၵ်ႈ မိူဝ်ႈမိုၼ်ႇသိုၼ်းၵွၼ်ႇဝႃႈ ဝၼ်းထွၵ်ႈၵၼ် ဝၼ်းမႅၼ်ႈၵၼ် ဝၼ်းၽၵ်းၵၼ် ၼႃႇ ဝၼ်းႁၵ်ႉၵၼ် ၸိူဝ်းၼႆႉ ပိူၼ်ႈႁဵတ်းဝႆႉတေႃႈ။ ပေႃးပဵၼ်တီႈဢမ်ႇလီၼႃႇ ၸႃႉဢမ်ႇလီသမ်ႉ ၶဝ်ဝႃႈၸိူင်ႉႁိုဝ်ၼႆ ဝၼ်းယၢၼ်ႇၵၼ် ဝၼ်းယၢၼ်ႇ ဝၼ်းလၢၼ်ႇၵၼ်ၼႃႇ ဝၼ်းၸင်းၵၼ်ဝႃႈ ဝၼ်းၼိၵ်ႈဝႃႈ ဝၼ်းယဵပ်ႇဝႃႈ ၼႆႉ ၸိူဝ်းၼႆႉပဵၼ်ဢၼ်ဢမ်ႇလီမၼ်းၼႃႇ။ ပေႃးဢၼ်လီၸိူဝ်းပိူၼ်ႈႁွင်ႉဝႃႈ ဝၼ်းထွၵ်ႈ ဝၼ်းၵမ်ႉ ဝၼ်းႁၵ်ႉ ဝၼ်းၼၢမ်ႇၽၵ်း ၸိူဝ်းၼၼ်ႉၼႃႇ ပိူၼ်ႈမီးဝႆႉတႄႇမိူဝ်ႈၵွၼ်ႇမိူဝ်ႈမိုၼ်ႇၼႃႇ။ ၵူၺ်းၵႃႈ မိူဝ်ႈၵူႈပွၵ်ႈၼႆႉ ပိူၼ်ႈလႆႈဢွၵ်ႇမႃးလၢတ်ႈၸိူင်ႉၼႆ ပိူၼ်ႈတႅမ်ႈဝႆႉၼႂ်းလိၵ်ႈဝႆႉ ၵူၼ်းမေႃလိၵ်ႈၵေႃႈ ႁေႃးႁႄႁူႉႁင်းၵူၺ်းၵူၺ်း။ ပေႃးၵူၼ်းတီႈဢမ်ႇမေႃလိၵ်ႈၼႆၵေႃႈ ဢမ်ႇႁူႉလႆႈ ဢမ်ႇလႆႈယိၼ်းၶႃႈ ၼႃႇ ဢမ်ႇလႆႈယိၼ်း ဢမ်ႇလႆႈႁူႉ ၵွပ်ႈဝႃႈဢမ်ႇမေႃလိၵ်ႈ။ ၵၢပ်ႈပၢၼ်မိူဝ်ႈၼႆႉ ၵၢပ်ႈပၢၼ်မိူဝ်ႈလဵဝ်ၼႆႉသမ်ႉ ဢမ်ႇမေႃလိၵ်ႈၵေႃႈ လႆႈထွမ်ႇဢဝ်ၶႃႈ ထွမ်ႇ ပိုတ်ႇႁႂ်ႈထွမ်ႇၼႂ်းၽူင်းၽႂ်ၽူင်းမၼ်းၼႃႇ ယိၼ်းၵူႈဝၼ်း ယိၼ်းၵူႈမဵဝ်း ႁၼ်ၵူႈလွင်ႈ ႁူႉၵူႈမဵဝ်း။ ႁဝ်းလူဝ်ႇသႂ်ႇငိုၼ်းႁႂ်ႈၵေႃႈ ပိုတ်ႇတူၺ်း ၽုၺ်ႇတူၺ်းတိၵ်းတိၵ်းဢႃႈ။ ၶႂ်ႈႁၼ်ဢီႈသင်ၵေႃႈ ယူႇၼႂ်းၽူင်းႁဝ်းၼၼ်ႉၼႃႇ ၼႃႇ ႁဝ်းလူဝ်ႇမေႃၽုၺ်ႇတူၺ်းၵႄႈ။ ၶႂ်ႈထွမ်ႇၶၢဝ်ႇၽႂ် ၵျိူၵ်ႈၵေႃႉလႂ် ၶႂ်ႈထွမ်ႇၶၢဝ်ႇၸိူင်ႉႁိုဝ် မီးၵူႈမဵဝ်းၶႃႈ ၼႂ်းၽူင်းၼၼ်ႉ။ ၶႂ်ႈထွမ်ႇတြႃးၼႆၵေႃႈလႆႈ ၶႂ်ႈထွမ်ႇဢပုမ်ႇၼႆၵေႃႈလႆႈ ၶႂ်ႈတူၺ်းၸၢတ်ႈလၢၼ်ၼႆၵေႃႈလႆႈ ၶႂ်ႈထွမ်ႇလွင်ႈမၢႆၽူင်း လုင်းသြႃႇမိူင်းလီလၢတ်ႈၼႆၵေႃႈလႆႈ ၶႂ်ႈထွမ်ႇလွင်ႈၵၢၼ်ဝၢၼ်ႈၵၢၼ်မိူင်း ဢၼ်ပီႈၼွင်ႉ ဢၼ်မေႃလၢတ်ႈၵၢၼ်ဝၢၼ်ႈၵၢၼ်မိူင်းၶဝ်ဢုပ်ႇၼႆၵေႃႈသမ်ႉလႆႈ ၶႂ်ႈထွမ်ႇပၢႆးယူႇလီ လွင်ႈၵိၼ်လွင်ႈယမ်ႉ ၵိၼ်ၸိူင်ႉႁိုဝ်ႁႂ်ႈလွတ်ႈၽေး ၵိၼ်ၸိူင်ႉႁိုဝ်ႁႂ်ႈဢသၢၵ်ႈယိုၼ်းယၢဝ်း ၸိူဝ်းၼႆႉၵေႃႈသမ်ႉမီးၼႃႇ မီးၵူႈမဵဝ်းၶႃႈ။ ပေႃးမီးၽူင်းၶႅမ်ႉၶႅမ်ႉလုၵ်ႈၵေႃႈ တူၺ်းလႆႈ ၼမ်ဝႃႈၼမ်ဢႃႈ တၢင်းႁူႉၼႆႉ မီးၼႂ်းၽူင်းၼၼ်ႉၶႃႈ ၼႃႇ။ ဝဵင်းတႃႈၶီႈလဵၵ်း ၽူင်းထႆး 0985789368 ၶႅမ်ႉၶႃႈ ၶႅမ်ႉဢဝ်ၶႃႈ။ ယဝ်ႉၵေႃႈ 0660575270 ဢၼ်ၼႆႉတႄႉ ဢမ်ႇၶႅမ်ႉၶႃႈ ဢမ်ႇၶႅမ်ႉ။ 70 ၼႆႉ ပဵၼ်ၵူၼ်ႉၵူၼ်ႉၶိုၼ်ႈၶိုၼ်ႈ ၼဵတ်းၼဵတ်းၼႃၼႃ ပဵၼ်တၢႆၽၢၵ်ႇ ပဵၼ်ၶိုၼ်ႈပဵၼ်ၶႅင် ၸိူဝ်းၼႆႉ ၼမ်ၼႃႇ ယေႃးၵႃႇၼမ်ၼႃႇ 70 ၼႃႇ။ ယွၼ်းၵိၼ်ၼမ်ႉထႅင်ႈၵမ်းၵွၼ်ႇၼေႃႈ ၶေႃးႁႅင်ႈၶႃႈ။ ၵႂႃႇသိုဝ်ႉ ဢၼ်ၶဝ်မႃးလၢတ်ႈၼႄသူၸဝ်ႈၼႆႉ မီးသီႇဢၼ်ယဝ်ႉဢႃႈ။ ပေႃးသူၸဝ်ႈသိုဝ်ႉလႆႈၼႂ်းသီႇဢၼ်ၼႆႉ သိုဝ်ႉလႆႈဢၼ်လဵဝ်ၵေႃႈ သူၸဝ်ႈပူၼ်ႉတၢင်းၽၢၼ်ယဝ်ႉဢႃႈ။ ဢၼ်ထီႉၼိုင်ႈၼႆႉၵေႃႈ 63159 ဢၼ်ၼႆႉဢၼ်ထီႉၼိုင်ႈ။ ဢၼ်ထီႉသွင်ၼႆႉၵေႃႈ 65159 ဢၼ်ၼႆႉဢၼ်ထီႉသွင်။ ဢၼ်ထီႉသၢမ်ၵေႃႈ 639159 ဢၼ်ထီႉသၢမ်။ ဢၼ်ထီႉသီႇၵေႃႈ 64915 64915 ၼၼ်ႉၶႃႈ။ 64915 ၼႆႉၶႅမ်ႉတႄႉတႄႉၶႃႈ။ ႁဝ်းၶႃႈယူႇၼႂ်းမိူင်းလူင်ၼႆႉ ႁဝ်းၶႃႈမီးၸုမ်းသလႃႇ ဢၼ်ပဵၼ်တူၺ်းလွင်ႈမၢႆၽူင်းၼႆႉ ၶႄႇၵေႃႈမီး ထႆးၵေႃႈမီး ၵလႃးၵေႃႈမီး ႁဝ်းၶႃႈႁဵတ်းၵေႃႉၵၼ်ၼႆႉ ၶႄႇၶဝ်သမ်ႉၵျိူၵ်ႈၸိူင်ႉႁိုဝ် ၵလႃးၶဝ်သမ်ႉၵျိူၵ်ႈၸိူင်ႉႁိုဝ် ထႆးၶဝ်သမ်ႉၵျိူၵ်ႈၸိူင်ႉႁိုဝ်ၼႆႉ ႁဝ်းၶႃႈလႅၵ်ႈလၢႆႈတၢင်းႁူႉၵၼ် ၵူႈဝၼ်းၵူႈဝၼ်းၶႃႈ။ ပေႃးၶဝ်ထၢႆႇထွတ်ႈသူတ်း ႁဝ်းၶႃႈသမ်ႉၼင်ႈထွမ်ႇ ၼႃႇ ႁဝ်းၶႃႈၼင်ႈထွမ်ႇ ႁဝ်းၶႃႈၵေႃႈလႆႈ ဢၢႆႇတီႇယႃႇၶဝ် ၼႃႇ လႆႈတၢင်းႁူႉတီႈၶဝ်လၢတ်ႈဢွၵ်ႇမႃးၼၼ်ႉ မိူင်းၶဝ်ၼႆႉ ၵျိူၵ်ႈတူဝ်ၼႆႉႁႂ်ႈပိူၼ်ႈ မိူင်းၶဝ်ၼႆႉ ၸႂ်ႉတူဝ်ၼႆႉၼႆႉ ၵူၼ်းမီး မိူင်းၶဝ်ၼႆႉ ၸႂ်ႉၸိူင်ႉၼႆၼႆႉ ၵူၼ်းမေႃဢွၼ်ႁူဝ်ၼႆႉ ၶဝ်တေလၢတ်ႈ 1 ဝၼ်းသွင်တူဝ် 1 ဝၼ်းသွင်တူဝ်။ ပေႃး ပေႃးသွင်တူဝ် သမ်ႉသၢမ်တူဝ် ႁႂ်ႈၼႆၶႃႈ ၶဝ်လၢတ်ႈၶိုၼ်ႈၵႂႃႇၼႃႈ။ 0626824653 ဢၼ်ၼႆႉမီးငိုၼ်းၶႃႈ။ 824 ၼႆႉမီးငိုၼ်းၼမ်ၶႃႈ။ 824 ၼႆႉမီးငိုၼ်းၼမ်။ ၵမ်းၼႆႉ 65 ၵေႃႈမီး ၶႅမ်ႉၶႃႈ။ ဢၼ်ၼႆႉၶႅမ်ႉဢႃႈၼႃႈ ၶႅမ်ႉဢႃႈၶႃႈ။ 0626824653 ၶႅမ်ႉၶႃႈ။ ဢၼ်ၼႆႉၶႅမ်ႉဢႃႈ။ ပေႃးၶႅမ်ႉမႃးတႄႉ လႆႈဢဝ်ၶႃႈ။ ဢမ်ႇလူဝ်ႇယႃႉ ဢမ်ႇလူဝ်ႇလႅၵ်ႈ ဢမ်ႇလူဝ်ႇၶၢႆ ဢမ်ႇလူဝ်ႇပၼ်ႁၢႆၶႃႈ။ သႂ်ႇငိုၼ်းႁႂ်ႈၸႂ်ႉတိၵ်းတိၵ်းၶႃႈ။ ပေႃးဝႃႈၶႃႈဝႃႈၶႅမ်ႉဢဝ်ၼႆၵေႃႈ ၶႅမ်ႉဢဝ်ၼႃႈ။ ပေႃးဝႃႈၶႅမ်ႉဢဝ်ၵေႃႈ ၶႅမ်ႉဢဝ်ၶႃႈ။ 0979976462 76 67 ၼႆႉ ပိူၼ်ႈၸႂ်ႉၶႃႈ။ 76 67 ၼႆႉ ပိူၼ်ႈဢဝ်ၶႃႈ။ ပိူၼ်ႈဢဝ် သူၸဝ်ႈ ပႅတ်ႈႁႂ်ႈလႄႈ။ 67 76 ၼႆႉ ပႅတ်ႈႁႂ်ႈလႄႈ။ ယဝ်ႉ သူၸဝ်ႈၸႂ်ႉ 0634455899 ၸႂ်ႉၼႆႉ ၸႂ်ႉဢၼ်လဵဝ်ၼႆႉ လိူဝ်ၵိၼ်ဢႃႈ။ ယဝ်ႉၵေႃႈ 899 ၼႆႉ လွတ်ႈၽေးၵူႈတီႈ၊ ၵႂႃႇတၢင်းလႂ်ၵေႃႈလွတ်ႈၽေး၊ ၵႂႃႇမႃးတၢင်းလႂ်ၵေႃႈလွတ်ႈၽေးၶႃႈ။ 899 ၼႆႉ 998899 998899 ဢမ်ႇၼၼ်ၵေႃႈ 989 ၸိူင်ႉၼႆၶႃႈ၊ လွတ်ႈၽေးလီၶႃႈ။ ဢေႃႈ ၶႃႈတေတူၺ်း 0993565689 ၼႆႉၵေႃႈ ၶႅမ်ႉၵႄႈၶႃႈ ၶႅမ်ႉၵႄႈ။ ပေႃးၽႂ်မီး 56 65 ၼႆႉ ပိၵ်ႉၽၵ်းတူၽၢၼ်ၼႃႇၶႃႈ။ ၽၵ်းတူတၢင်းၽၢၼ်ၼႆႉ ပိၵ်ႉပႅတ်ႈယဝ်ႉဢႃႈ၊ မၼ်းတိုၼ်းၽၢၼ်ဢႃႈ။ ပေႃးၽႂ်မီး 56 65 ၶႃႈၼေႃႈ၊ မၼ်းပဵၼ်ၵူၼ်းမေႃႁႃငိုၼ်း၊ ပဵၼ်ၵူၼ်းမေႃဝူၼ်ႉ မေႃၸဵၼ်းၸႃး၊ တႃႇတေၵႃႉၶၢႆသင်ႁႂ်ႈမျၢတ်ႈ၊ ႁဵတ်းၵၢၼ်သင်ႁႂ်ႈလႆႈငိုၼ်း၊ ႁႃငိုၼ်းတၢင်းလႂ်မႃးလဵင်ႉၼႃႈႁိူၼ်း၊ ၸိူဝ်းၼႆႉ မၼ်းမေႃဝူၼ်ႉၼႃႇၶႃႈ။ ၵူၼ်းမီး 56 65 ၼႆႉ ပဵၼ်ၵူၼ်းမေႃဝူၼ်ႉ မေႃၸဵၼ်းၸႃး၊ ပဵၼ်ၵူၼ်းမေႃပူၵ်းပွင်ၽဝတူဝ်ၵဝ်ႇ၊ ပဵၼ်ၵူၼ်းမေႃၶိုင်မေႃပွင်ၶႃႈ။ တႃႇတေလဵင်ႉၼႃႈႁိူၼ်းၼၼ်ႉ ၶဝ်မေႃၸဵၼ်းၸႃးၼႃႇ၊ ၶဝ်မေႃဝူၼ်ႉၼႃႇၶႃႈ။ 56 65 ၼႆႉ 56 65 ၼႆႉ ပိၵ်ႉၽၵ်းတူၽၢၼ်ဢႃႈၼႃႇ၊ ၽၵ်းတူဢၼ်ၽၢၼ်ၼႆႉပိၵ်ႉဢႃႈ၊ ပိုတ်ႇၽၵ်းတူၵူၼ်းမီးၵႄႈၼႃႇ။ ၽၵ်းတူတၢင်းၽၢၼ်ၼႆႉ ပိၵ်ႉပႅတ်ႈလႃႈ၊ ပိၵ်ႉပႅတ်ႈလႃႈ၊ ၵႂႃႇၽၵ်းတူၵူၼ်းမီးၵႄႈၼႃႇ၊ ၵႂႃႇပဵၼ်ၵူၼ်းမီးၵႄႈ။ 0634875542 ၼႆႉၵေႃႈလႆႈၶႃႈ၊ ၸႂ်ႉလႆႈၶႃႈ။ 42 24 ၵေႃႈမီးငိုၼ်းၼမ်ၶႃႈ။ 9 မူင်းပၢႆ 15။ 0966790145။ 145 ၼႆႉ လႆႈၶႅမ်ႉထူၼ်ႈၼႃႇ။ လွင်ႈၽၢႆႇပိင်ႇၺႃႇ လွင်ႈၽၢႆႇႁႃတၢင်းႁူႉၼႆႉ 145 154 415 514 ၼႆႉ ၶႅမ်ႉထူၼ်ႈၼႃႇ ပေႃးလွင်ႈၽၢႆႇႁႃတၢင်းႁူႉ ပိင်ႇၺႃႇ။ ၵူၺ်းၵႃႈ ၼႂ်းမၢႆၽူင်းၼႆႉ မီး 10 တူဝ်ၶႃႈ။ မၢႆၽူင်းၼႆႉ မီး 10 တူဝ်၊ မၼ်းလူဝ်ႇလႆႈလီတင်း 10 တူဝ်ၶႃႈ။ လူဝ်ႇလႆႈလီတင်း 10 တူဝ်ဢႃႈ။ ပေႃးမၼ်းလူႉၵႂႃႇသွင်တူဝ် ပေႃးၼႆ မၼ်းဢမ်ႇလီဢေႃႈၶႃႈ။ မိူဝ်ႈၵႆႈၼႆႉ သမ်ႉမီး 67 76 ၼႆႉ မၼ်းဢမ်ႇလီ၊ လူဝ်ႇပႅတ်ႈၶႃႈဢႃႈ။ ၵူၼ်း 10 ၵေႃႉၼႆႉ လူဝ်ႇလႆႈပဵၼ် တႆးၵေႃႉၵၼ် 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 ၸိူင်ႉၼႆၶႃႈ။ ၵူၼ်း 10 ၵေႃႉၼႆႉ ပေႃးပဵၼ်တူဝ်ၼပ်ႉ 10 တူဝ်ၼႆႉ ႁႂ်ႈမႅၼ်ႈၵၼ်ၵူႈတူဝ် ၸိူင်ႉၼႆ ၸင်ႇၵွႆႈပဵၼ်သထေးၶႃႈ၊ ၸင်ႇၵွႆႈပဵၼ်ၵူၼ်းမီးၶႃႈ။ လူဝ်ႇႁႂ်ႈမႅၼ်ႈၵၼ် မႅၼ်ႈၵၼ်ၵူႈတူဝ်ၶႃႈ။ ယႃႇႁႂ်ႈမီးတူဝ်ယႃႉမၼ်း ယႃႇပေႁႂ်ႈမီးယၢၼ်ႇသူႇမၼ်း ၼႃႈ။ လူဝ်ႇႁႂ်ႈလီတင်း 10 တူဝ်ၶႃႈ။ 0863399453 ဢၼ်ၼႆႉလီၶႃႈဢေႃႈ။ လီၶႃႈ လီၶႃႈ ယိၼ်းလီယိၼ်းၸူမ်းၶႃႈ မႂ်ႇသုင်ၶၢဝ်းယၢမ်း ၵၢင်ၶမ်ႈၶႃႈ မႂ်ႇသုင်ၶႃႈ။ ဢၼ်မၢႆၾူၼ်းၼႆႉလီၶႃႈ 0863399453 လီတႄႉတႄႉၶႃႈ။ ပေႃးဝႃႈတီႈပွင်ႇမၼ်းၵေႃႈ 086 ပွင်ႇဝႃႈ ယိူင်ႈသင်ၵေႃႈမိူၼ်ၼၼ်ႉ ႁဵတ်းသင်ၵေႃႈမိူၼ်ၼၼ်ႉ ၵၢၼ်ဢၼ်လႂ်ၵေႃႈယဝ်ႉ ႁဝ်းဢမ်ႇပႆႇယၢမ်ႈႁဵတ်း ပေႃးႁဝ်းၵႂႃႇႁဵတ်းၵေႃႈ ႁဝ်းၵေႃႈပဵၼ်ဢႃႈ။ ၵၢၼ်ဢၼ်လႂ်ႁဝ်းဢမ်ႇမေႃ ပေႃးႁဝ်းၵႂႃႇႁဵတ်း ႁဝ်းၵေႃႈမေႃမႃးၼႃႈ 86 ၼႆႉၼႃႈ။ ၵမ်းၼႆႉ 63 ၼႆႉ တၢင်းႁၵ်ႉလီ ငိုၼ်းလီ 33 ၼႆႉ ပဵၼ်ၵူၼ်းၵႅၼ်ႇၶႅင်ၼႃႈ ပဵၼ်ၵူၼ်းၵႅၼ်ႇၶႅင် ႁႅင်းတူဝ်ၼႆႉ ၵႅၼ်ႇၶႅင်ၼႃႈ ႁႅင်းတူဝ်ႁႅင်းၸႂ်ၼႆႉ ၵႅၼ်ႇၶႅင်ၼႃႈ 33။ ယဝ်ႉၵေႃႈ 99 ၼႆႉၵေႃႈ ပဵၼ်ၸဝ်ႈထွတ်ႈၸဝ်ႈမျၢတ်ႈ ပႂ်ႉပႃးပၼ်တႃႇသေႇ။ ယဝ်ႉၵေႃႈ 94 ၼႆႉ လၢတ်ႈၵႂၢမ်းထႆးၵေႃႈပီႈ လၢတ်ႈၵႂၢမ်းၶႄႇၵေႃႈပီႈ လၢတ်ႈၵႂၢမ်းတႆးၵေႃႈပီႈ။ 45 ပဵၼ်ၵူၼ်းမီးပိၺ်ႇၺႃႇ ပဵၼ်ၵူၼ်းမီးသတိပိၺ်ႇၺႃႇ။ 53 ပဵၼ်ၵူၼ်းမီးပႃႇရမီႇ မီးဢမ်းၼၢတ်ႈ လၢတ်ႈသင်ၵေႃႈ လုၵ်ႈၼွင်ႉၼပ်ႉထိုဝ် ပိူၼ်ႈႁဵတ်းၸွမ်းၼႆၶႃႈ။ ပွင်ႇဝႃႈ ၶႅမ်ႉၶႃႈၼေႃႈ။ 0657634992။ ပေႃးဝႃႈ ၼႂ်းမၢႆၾူၼ်းၼႆႉ ပေႃးသူၸဝ်ႈၵႂႃႇသိုဝ်ႉၼႃႈ ပေႃးမၼ်းမီး 12 21 ယႃႇပေသိုဝ်ႉ၊ ပေႃးမၼ်းမီး 13 31 ယႃႇပေသိုဝ်ႉ၊ ပေႃးမၼ်းမီး 18 81 ယႃႇပေသိုဝ်ႉ၊ ပေႃးမၼ်းမီး 67 76 ယႃႇပေသိုဝ်ႉၼႃႈ။ တီႈၶႃႈလၢတ်ႈမႃးၼႆႉ ယႃႇပေသိုဝ်ႉ။ ၼႂ်း 10 တူဝ်ၼႆႉ ယႃႇႁႂ်ႈမီးၼႃႈ ယႃႇႁႂ်ႈမီး။ ပေႃးသူၸဝ်ႈၵႂႃႇလိူၵ်ႈမၢႆၾူၼ်းၼႆႉၼႃႈ ၼႂ်း 10 တူဝ်ၼႆႉ ယႃႇပေႁႂ်ႈမီး တီႈၶႃႈဝႃႈၼႆႉ။ ပေႃးၸိူင်ႉၼႆၵေႃႈ လီယဝ်ႉၶႃႈ လီယဝ်ႉ။ ယိၼ်းလီယိၼ်းၸူမ်းၶႃႈ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ။ ၶႃႈသြႃႇၶူးမိူင်းလီ ၸဵင်းမႆႇ ဢွၵ်ႇမႃးလၢတ်ႈတေႃႇပေႃႈမႄႈပီႈၼွင်ႉၶဝ် တူၺ်းပၼ်မၢႆၸၢၵ်ႈလၢတ်ႈၼႃႈ။ ပေႃးၵႂၢမ်းဢၼ်ပီႈၼွင်ႉတႆးႁဝ်း ၼႂ်းမိူင်းတႆးလၢတ်ႈတႄႉ မၢႆၾူၼ်းၼႃႈ မၢႆၾူၼ်း တူၺ်းပၼ်မၢႆၾူၼ်းၶႃႈ။ တႆးယၢၼ်မိူင်း 0824322495။ ဢေႃႈ ၶႅမ်ႉဢႃႈ။ ၼမ်ႇပၢတ်ႈၾူၼ်း မၢႆၾူၼ်း မၢႆၸၢၵ်ႈလၢတ်ႈၼႆႉ ပေႃးမၼ်းၵႂႃႇ ပၢႆမၼ်းမီးတူဝ် 5 ပိူၼ်ႈၼႆႉ ၶႅမ်ႉၵမ်းလဵဝ်ၶႃႈ။ မၼ်းတူဝ် 5 ၼႆႉ ပွင်ႇဝႃႈသင်ၼႆႉ မၼ်းပဵၼ်ပလိၵ်ႈမၼ်းၼႃႇ ပဵၼ်ပလိၵ်ႈမၼ်းၼႃႇ။ ပေႃးႁေႃႈၵႃးၵေႃႈ ႁဝ်းယဵပ်ႇပလိၵ်ႈႁႂ်ႈၼႆၸႃႉ၊ ပေႃးႁေႃႈလေႃႉၵေႃႈ ႁဝ်းယဵပ်ႇပလိၵ်ႈမၼ်းၼႃႇ၊ ပေႃးႁေႃႈလူတ်ႉၶိူင်ႈ ႁဝ်းၵေႃႈယဵပ်ႇပလိၵ်ႈမၼ်းၼႃႇ၊ ပေႃးၶီႇသပိၼ်း ႁဝ်းၵေႃႈ ယဵပ်ႇပလိၵ်ႈမၼ်းၼႃႇ၊ မၼ်းမီးပလိၵ်ႈ။ ပေႃးဝႃႈမၢႆၾူၼ်းၽႂ်မီးတူဝ် 5 ၼႆႉ မၼ်းမီးပလိၵ်ႈ။ ပလိၵ်ႈၼႆႉ မၼ်းပဵၼ်ပိၺ်ႇၺႃႇ၊ မၼ်းမီးသတိ ဝီႇရိယ။ ၵူၼ်းႁဝ်းၼႆႉ ပေႃးမီးပိၺ်ႇၺႃႇ မီးသတိ ဝီႇရိယ ႁဵတ်းသင်ၵေႃႈထုၵ်ႇမႅၼ်ႈ၊ ႁဵတ်းသင်ၵေႃႈၸိုဝ်ႈၸႂ်ႈ၊ ႁဵတ်းသင်ၵေႃႈ မီးၵူၼ်းၵမ်ႉထႅမ်ပၼ်ႁႅင်း၊ မီးလွင်ႈၶိုၼ်ႈယႂ်ႇမႂ်ႇသုင်။ ႁဵတ်းတၢင်းၵႃႉ ပေႃးႁဝ်းႁဵတ်းၸွမ်းဢမၢၼ်ႇတြႃး ႁဝ်းၵေႃႈတေၶိုၼ်ႈယႂ်ႇမႂ်ႇသုင်။ ႁဵတ်းတၢင်းၵႃႉ ပေႃးႁဝ်းၵူတ်ႉပိူၼ်ႈလႅၼ်ပိူၼ်ႈ မၼ်းၵေႃႈပဵၼ်ဝူတ်ႈ မၼ်းၵေႃႈပဵၼ်ဝူတ်ႈ။ လုင်းသြႃႇၼႆႉ ပေႃးပိူၼ်ႈမႃးလႅၼ်လုင်းသြႃႇဢဝ်ၵႂႃႇၼႆႉ လုင်းသြႃႇၵိၼ်ဝႃႈ ပေႃးသူဢဝ်ၵႂႃႇ ငိုၼ်းလုင်းသြႃႇ 1 ဝၢတ်ႇ ႁႂ်ႈသူလႆႈတႅၼ်း 10 ဝၢတ်ႇ တႄႉ သူတေလႆႈမႃးတႅၼ်း 10 ဝၢတ်ႇ ပေႃးၶဝ်မႃးလႅၼ်ႁဝ်းၼႆႉ။ မီးမၢင်ၵေႃႉၼႆႉ ဢဝ်ပပ်ႉၵႂႃႇၶၢႆလႆႈ 5-6 ပီဢႃႈ မႃးလၢတ်ႈတေႃႇႁဝ်း တူၺ်းၼႃႈႁဝ်း ဝႄႈႁဝ်းၸိူင်ႉၼႆ ႁဝ်းၵေႃႈ ပူၺ်ႇၵုသူဝ်ႇဝႃႈ ဢဝ်ၵႂႃႇဝၢတ်ႇႁႂ်ႈတႅၼ်း 10 ဝၢတ်ႇ ႁဝ်းဢမ်ႇပၼ်ဢၶႂၢင်ႉ။ ၵူၼ်းၼႆႉၼႃႇ ပေႃးၶႂ်ႈၶိုၼ်ႈယႂ်ႇမႂ်ႇသုင် ပေႃးၶႂ်ႈမီးတၢင်းၶိုၼ်ႈယႂ်ႇမိူဝ်းၼႃႈၼႆႉ တူဝ်ႁဝ်းၼႆႉၼႃႇ ႁဝ်းလူဝ်ႇတူၺ်းၶိုၼ်းၼိူဝ် လူဝ်ႇလႆႈမီးသိၼ်ထမ်း ၵတိသဵတ်ႈၸႃႇ ဢၼ်ဝႃႈၼၼ်ႉၼႃႇ လူဝ်ႇလႆႈမီးၵတိ လၢတ်ႈယဝ်ႉလူဝ်ႇႁဵတ်းၸွမ်းဢိူဝ်ႈ လူဝ်ႇလႆႈမီးသဵတ်ႈၸႃႇ သဵတ်ႈၸႃႇတေႃႇတူဝ်ၸဝ်ႈၵဝ်ႇၼႆႉ တူဝ်ၸဝ်ႈၵဝ်ႇၼႆႉ ႁူႉလီလိူဝ်ပိူၼ်ႈၼႃႇ ဝႃႈႁဝ်းလူဝ်ႇပၼ်ၽႂ်ၼႆႉ ထၢမ်ၸႂ်ၸဝ်ႈၵဝ်ႇၼႆႉလႄႈ ဢမ်ႇလူဝ်ႇၵႂႃႇထၢမ်ပိူၼ်ႈ ဢမ်ႇလူဝ်ႇႁႂ်ႈပိူၼ်ႈမႃးယွၼ်းၼႃႇ ထၢမ်ၸႂ်ၸဝ်ႈၵဝ်ႇၼႆႉၼႃႇ လူဝ်ႇတႅၼ်းၵေႃႈ ၵႂႃႇတႅၼ်းႁႂ်ႈလႄႈ လူဝ်ႇပၼ်ၵေႃႈ ၵႂႃႇပၼ်ႁႂ်ႈလႄႈ ၸိူင်ႉၼၼ် တေလႆႈၶိုၼ်ႈယႂ်ႇ ၼႃႇ။ ၵူၼ်းတီႈမီးမၢႆၽူင်းလီၵေႃႈ ပေႃးဢၵျၢင်ႉဢမ်ႇလီ မၼ်းၵေႃႈဢမ်ႇၶိုၼ်ႈယႂ်ႇလႆႈ။ မိူၼ်ၼင်ႇၸူၼ်ၼႆႉၼႃႇ မိူၼ်ၼင်ႇၸူၼ် ၵူၼ်းၸူၼ်ၼႆႉ သမ်ႉပေႃးဝႃႈမီးၽြႃးလီ ၼႃႇ သမ်ႉပေႃးဝႃႈမီးၽြႃးလီၵေႃႈ ၵွပ်ႈပိူဝ်ႈၶဝ်ပဵၼ်ၸူၼ်ၼႃႇ ၽြႃးပဵၼ်ၸဝ်ႈၵေႃႈ ၽြႃးပဵၼ်ၸဝ်ႈၼႆႉ မုင်ႈႁူမ်ႇငမ်း တူၺ်းလွမ်ပၼ်သတ်ႉတဝႃႇ ဢၼ်မီးသဵတ်ႈၸႃႇ မီးသိၼ်ထမ်း ဢၼ်ပဵၼ် ဢၼ်လီၵူၺ်း။ ပေႃးပဵၼ်ၸူၼ်ၼႆႉၼႆႉ ၽီၵေႃႈဢမ်ႇမုင်ႈ ၽီၵေႃႈဢမ်ႇႁႄႉၵင်ႈပၼ်လႆႈ ၽြႃးၵေႃႈဢမ်ႇႁႄႉၵင်ႈပၼ်လႃႈ ပေႃးဝႃႈၶဝ်ပဵၼ်ၸူၼ်ၼႃႇ။ ၵူၼ်းႁဝ်းၵေႃႈၼင်ႇၼၼ်ၼႃႇ ပေႃးႁဝ်းပဵၼ်ၵူၼ်းလၵ်ႉပိူၼ်ႈ ဢဝ်ၶွင်ပိူၼ်ႈၼႃႇ ဢမ်ႇပၼ် ဢမ်ႇသူင်ႇ ဢမ်ႇၶိုၼ်း ဢမ်ႇတႅၼ်း ၸိူင်ႉၼႆၼႆႉ ၸႂ်ႉမၢႆၽူင်းလီၵေႃႈယဝ်ႉၼႃႇ ၸႂ်ႉမၢႆၽူင်းၶႅမ်ႉၵေႃႈယဝ်ႉ တႃႇတေႁိူဝ်ႈႁိူင်းပိူင်းသႂ် ၶိုၼ်ႈယႂ်ႇမႂ်ႇသုင်ၼၼ်ႉ ယၢပ်ႇဢိူဝ်ႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼႂ်းမၢႆၽူင်းၼႆႉ လူဝ်ႇလႆႈမီးပလိၵ်ႈမၼ်း ဢၼ်ၶႃႈဝႃႈၼၼ်ႉ။ ပလိၵ်ႈၼႆႉ ပွင်ႇဝႃႈ တူဝ်ႁႃႈ 15 51 14 41 ၼႆႉ မၼ်းပဵၼ်ပလိၵ်ႈမၼ်းၼႃႇ။ မၼ်းတေတိူၼ်သတိတူဝ်ၵဝ်ႇဝႃႈ ၸဝ်ႈၵဝ်ႇႁဵတ်းၼႆႉ မၼ်းၽိတ်းဢိူဝ်ႈ၊ ၸဝ်ႈၵဝ်ႇႁဵတ်းၼႆႉၽိတ်းဢိူဝ်ႈ၊ ၸဝ်ႈၵဝ်ႇႁဵတ်းၼႆႉထုၵ်ႇဢိူဝ်ႈ၊ ၸဝ်ႈၵဝ်ႇႁဵတ်းၼႆႉၸိုဝ်ႈၸႂ်ႈဢိူဝ်ႈ၊ ၸဝ်ႈၵဝ်ႇႁဵတ်းၼႆႉၵူတ်ႉဢိူဝ်ႈ ၼႃႇ။ လဵၵ်းၵူတ်ႉ ပိူၼ်ႈဢဝ်ႁဵတ်းၶဵဝ်း၊ မႆႉၵူတ်ႉ ပိူၼ်ႈဢဝ်ႁဵတ်းဢႅၵ်ႇ၊ ၵူၼ်းၵူတ်ႉ မၼ်းမီးတီႈၸႂ်ႉမၼ်း ၼေႃႈ။ ၵူၼ်းၸႂ်ၵူတ်ႉၼႆႉ မၼ်းမီးတီႈၸႂ်ႉမၼ်း၊ ၽႂ်ဢမ်ႇဢဝ်ဢႃႈ၊ ၽႂ်ဢမ်ႇပွင်ဢႃႈ၊ ၽႂ်ဢမ်ႇၵျိူၵ်ႈဢႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပိူၼ်ႈဝႃႈ ၵူၼ်းၵူတ်ႉၼႆႉ မၼ်းၸၢင်ႈၸႂ်ႉၵႃႈလႂ်လႃႇ။ ပေႃးလဵၵ်းၵူတ်ႉၼႆႉ ပိူၼ်ႈဢဝ်ႁဵတ်းၶဵဝ်းဢႃႈ၊ ၶဵဝ်းပၢတ်ႇၶဝ်ႈၼၼ်ႉ ၵူတ်ႉၵူတ်ႉၼၼ်ႉ၊ လဵၵ်းၵူတ်ႉ ပိူၼ်ႈဢဝ်ႁဵတ်းၶဵဝ်း၊ မႆႉၵူတ်ႉ ပိူၼ်ႈဢဝ်ႁဵတ်းဢႅၵ်ႇ ဢႅၵ်ႇၵႂၢႆးၼၼ်ႉ တီႈသႂ်ႇတီႈၶေႃးၵႂၢႆးထႆၼၼ်ႉ။ ၵူၼ်းၸႂ်ၵူတ်ႉၼၼ်ႉၼႃႇ မီးတီႈၸႂ်ႉမၼ်းၼႃႇ။ ပိူၼ်ႈဝႃႈ မီးၵူၼ်းသီႇၵေႃႉၼႆဝႃႇ၊ ၵူၼ်းမီးပိင်ႇၺႃႇၶဝ်သွၼ်ဝႃႈ မီးၵူၼ်းသီႇၵေႃႉ။ ၵူၼ်းၵေႃႉၼိုင်ႈၼႆႉ ပေႃးပိူၼ်ႈလၢတ်ႈၼႆႉ ပွင်ႇၸႂ်ၵမ်းလဵဝ် ႁဵတ်းၸွမ်းၵမ်းလဵဝ် ၼႃႇ။ ၵူၼ်းၵေႃႉၼႆႉၼႆႉ ပဵၼ်ၵူၼ်းလီထီႉၼိုင်ႈဢႃႈ။ ထႅင်ႈၵူၼ်းၵေႃႉၼႆႉ ပေႃးပိူၼ်ႈလၢတ်ႈ မၼ်းၵေႃႈႁဵတ်းၸွမ်း ၼႃႇ၊ မၼ်းၵေႃႈႁဵတ်းၸွမ်း ၵေႃႈႁဵတ်းၸွမ်းလွႆးလွႆး။ ဢၼ်ၼႆႉၵေႃႈ ပွင်ႇဝႃႈၸႂ်ႉလႆႈယူႇ။ ထႅင်ႈၵူၼ်းၵေႃႉသမ်ႉ ပေႃးပိူၼ်ႈၸႂ်ႉ တေၵႂႃႇႁဵတ်း၊ ပေႃးပိူၼ်ႈၸႂ်ႉၵေႃႈ ဢမ်ႇႁဵတ်း။ ဢၼ်ၼႆႉထိူင်းၼႃႇ ပဵၼ်ၵူၼ်းထိူင်း ပဵၼ်ၵူၼ်းထိူင်းဢႃႈ။ လႆႈတဵင်ႈ တေလႆႈလီယူႇ တဵင်ႈထိူင်း။ ၶွင်ပေႃးပိူၼ်ႈၸႂ်ႉၵေႃႈ မၼ်းပဵၼ်ၵူၼ်းမွင်းၼႃႇ၊ ပေႃးတွႆႇၵေႃႈ တေၵႂႃႇလင်၊ ပေႃးဢမ်ႇတွႆႇၵေႃႈ ဢမ်ႇလင်ၼႃႇ။ ၵူၼ်းထႅင်ႈၵေႃႉသမ်ႉ မၼ်းပဵၼ်ၵူၼ်းဢမ်ႇလီဢႃႈ သမ်ႉၵႆႉၼႃႇ၊ ပဵၼ်ၵူၼ်းဢမ်ႇလီသမ်ႉၵႆႉ၊ ပဵၼ်ၵူၼ်းယွၵ်းၼႃႇ၊ ပဵၼ်ၵူၼ်းယွၵ်း ပဵၼ်ၵူၼ်းၵႅၵ်ႉၼႃႇ သမ်ႉၵႆႉၼႃႇ၊ ၵႆႉယႃႉပိူၼ်ႈ ၵႆႉၵဝ်းပိူၼ်ႈ ႁဵတ်းႁႂ်ႈပိူၼ်ႈတႅၵ်ႇယႅၵ်ႈၵၼ်၊ ႁဵတ်းႁႂ်ႈပိူၼ်ႈၸင်းၵၼ်၊ ႁဵတ်းႁႂ်ႈပိူၼ်ႈၽၢတ်ႇၵၼ်၊ ႁဵတ်းႁႂ်ႈပိူၼ်ႈႁၼ်ၽိတ်းၵၼ်၊ ႁဵတ်းႁႂ်ႈပိူၼ်ႈလူႉလႅဝ်ၸိူဝ်းၼႆႉ မၼ်းႁဵတ်းတႃႇသေႇ။ ၵူၼ်းၵေႃႉၼႆႉၼႆႉ ပိူၼ်ႈဝႃႈၼႃႇ လူဝ်ႇလႆႈ ၼႃႇ သူင်ႇမၼ်းၵႂႃႇၵိူတ်ႇမႂ်ႇ။ ပေႃးၸိူင်ႉ ပေႃးဝႆႉၼႂ်းမိူင်းၵူၼ်းၼႆႉ တၼ်းၼိုင်ႈ ယွပ်းမၼ်းလႆႈ ယွပ်းၵႂႃႇသႂ်ႇၶွၵ်ႈ၊ ပေႃးဢွၵ်ႇမႃး မၼ်းၵေႃႈႁဵတ်းထႅင်ႈ၊ ယွပ်းသႂ်ႇၶွၵ်ႈ ဢွၵ်ႇမႃးၵေႃႈႁဵတ်းထႅင်ႈဢႃႈ ၵူၼ်းၵေႃႉၼႆႉ ၼႃႇ။ ၵူၼ်းသီႇၵေႃႉၼႆႉ ပိူၼ်ႈဝႃႈ ၵေႃႉထီႉသီႇၼႆႉ တိုၼ်းတူဝ် ဢမ်ႇတူဝ်ဝႆႉဢႃႈ။ မႃး ပေႃးဝႆႉၼႆ မၼ်းတေ ပလိၵ်ႈၶဝ်ၼႆႉ ဢမ်ႇလႆႈလိုဝ်ႈ ဢမ်ႇလႆႈသဝ်းၼၼ်ႉၼႃႇ။ ၵမ်းၵႂႃႇၺွပ်းမႃးမၼ်းႁေ သႂ်ႇၶွၵ်ႈႁေ ပေႃးပွႆႇႁႂ်ႈၵႂႃႇႁဵတ်းထႅင်ႈႁေ ၺွပ်းမႃးထႅင်ႈၼႆႉ မၼ်းယႂ်ႇပွၵ်ႈ။ ပေႃးပဵၼ်ၵူၼ်းဢမ်ႇလီသမ်ႉၵႆႉဝႃႈ ပဵၼ်ၵူၼ်းဢမ်ႇလီသမ်ႉၵႆႉၼႃႇ ၼၼ်ႉၼႃႇ ပိူၼ်ႈၵူဝ်ၼႃႇ ပိူၼ်ႈၵူဝ်ၼႃႇ ၵူၼ်းဢမ်ႇလီၼႆႉ ပိူၼ်ႈၵူဝ်ၼႃႇ။ ၶဝ်ႈပိူၵ်ႇၼႆႉ လီဢမ်ႇလီ တမ်တူၺ်းလႄႈ လႆႈႁူႉဝႃႈ။ ၵူၼ်းၼႆႉ လီဢမ်ႇလီ ပွင်ၵၼ်တူၺ်း ၸင်ႇၵွႆႈႁူႉ။ တႃႇတေႁူႉၸႂ်ၵၼ်ၼႆႉ ၸႂ်ႉၶၢဝ်းယၢမ်း 1 ပီပၢႆ 6 လိူၼ်ၶႃႈ ၸင်ႇၵွႆႈႁူႉၸႂ်ၵၼ်။ ၸင်ႇၵွႆႈႁူႉဝႃႈ ဢၵျၢင်ႉပဵၼ်ႁိုဝ် တၢင်းယၢမ်ႈပဵၼ်ႁိုဝ် ၼမ်ႉၸႂ်ပဵၼ်ႁိုဝ်ၼႆႉ ႁဵတ်းၵေႃႉၵၼ်တူၺ်း ပီပၢႆ 6 လိူၼ် ၸင်ႇၵွႆႈႁူႉၶႃႈ ၸင်ႇၵွႆႈႁူႉၼမ်ႉၸႂ်ၵၼ်။ ၵူၺ်းၵႃႈ ပေႃးယႃႉၵၼ်ၼႆၼႃႇ ပေႃးယႃႉၵၼ် ႁႂ်ႈၸင်းၵၼ်ၼႆ လၢတ်ႈၵႂၢမ်းၶေႃႈလဵဝ်ၵူၺ်း ၸင်းၵၼ်တေႃႇၸူဝ်ႈသၢၵ်ႈဢႃႈ ဢမ်ႇတူၺ်းၼႃႈၵၼ်ႁႄႉပွၵ်ႈဢႃႈ ၼႆႉ ပိူၼ်ႈဝႃႈ သူပ်းႁဝ်းၼႆႉၼႃႇ တေလၢတ်ႈသင်ၵေႃႈ ႁႂ်ႈသတိၼႃႇ တေလၢတ်ႈသင်ၵေႃႈ ႁႂ်ႈသတိ မီးသူပ်းႁႂ်ႈမေႃလၢတ်ႈၼႃႇ မီးတႃႁႂ်ႈမေႃတူၺ်း မီးႁူႁႂ်ႈမေႃထွမ်ႇ မီးၵွၵ်းႁူဝ် ႁႂ်ႈမေႃႁႃပိင်ႇၺႃႇသႂ်ႇ ပိူၼ်ႈဝႃႈၸိူင်ႉၼၼ်ၼႃႇ ၼေႃႈ။ မႃးတူၺ်းထႅင်ႈၵေႃႉၶႃႈ 0860969543။ ဢူဝ်ႈ ၼႆႉလႆႈငိုၼ်းလီၸႃႉၼႆႉ 969 ၼႆႉလႆႈငိုၼ်းလီၼႃႇ။ ပေႃးၽႂ်ၶႂ်ႈလႆႈငိုၼ်းၵူႈဝၼ်းၵူႈဝၼ်းၼႆႉ လူဝ်ႇမီး 969။ 969 ၼႆႉလႆႈငိုၼ်းလီၼႃႇၶႃႈ။ ဢလူဝ်း ငိုၼ်းၼႆႉတႄႉ မႃးၵူႈဝၼ်းဢႃႈ ၸၢႆႇဢမ်ႇသဵင်ႈလႆႈၶႃႈ။ ၸၢႆႇၵႂႃႇၵေႃႈမႃးၶိုၼ်း ၸၢႆႇၵႂႃႇၵေႃႈမႃးၶိုၼ်းဢႃႈ 969 ၼႆႉ ၶႅမ်ႉၼႃႇၶႃႈ။ ၵေႃႉၼႆႉမၼ်းၸိုဝ်ႈၸၢႆး ဢေႃႈ ၸၢႆးၼွင်ႉမိူဝ်ႈၵႆႈၼႃႇ။ လီဢေႃႈၶႃႈ 969 ၼႆႉလီဢေႃႈ။ ၵမ်းၼႆႉ သင်ႁၵ်ႉမၼ်ႈၵိုမ်းၼႆဝႃႈ 0619644760။ ပေႃးသႃႇဝႃႈၼႃႇ ဢၼ်တီႈပိူၼ်ႈၸႂ်ႉၼႆႉ ယႃႇပေဢဝ်ၼႃႇ ဢဝ်ပႅတ်ႈႁေၼႃႇ။ 1221 ဢၼ်ၼႆႉၵေႃႈ ဢဝ်ပႅတ်ႈႁေ၊ 1331 ဢၼ်ၼႆႉၵေႃႈ ဢဝ်ပႅတ်ႈႁေ၊ 1881 ဢၼ်ၼႆႉၵေႃႈ ဢဝ်ပႅတ်ႈ၊ 6776 ဢၼ်ၼႆႉၵေႃႈ ဢဝ်ပႅတ်ႈၼႃႇ။ 1221၊ 1331၊ 1881၊ 6776၊ 3773 ၼႃႇ ဢဝ်ပႅတ်ႈမူတ်းမူတ်းဢႃႈ မၼ်းမီးၸိူင်ႉၼႆ ဢဝ်ပႅတ်ႈ လႄႈၵေႃႈ ၵႂႃႇႁႃမႂ်ႇ။ ၵူၼ်းႁဝ်းၼႆႉ ပေႃးၶႂ်ႈၶိုၼ်ႈယႂ်ႇမႂ်ႇသုင်ၼႆ လူဝ်ႇလႆႈ ပုတ်းပုတ်းၶၢတ်ႇၶၢတ်ႇၼႃႇ။ ႁဵတ်းသင်ၵေႃႈ လူဝ်ႇပုတ်းၶၢတ်ႇဢေႃႈ။ ပေႃးသူတိုၵ်ႉဝႃႈ သိူဝ်းလၢႆမၼ်းဢေႃႈ၊ သိူဝ်းလၢႆမၼ်းတိတ်းၼႅတ်ႉဢေႃႈ၊ သိူဝ်းလၢႆမၼ်းမီးငိုၼ်းၼႂ်းဢေႃႈ၊ သိူဝ်းလၢႆၵူၼ်းႁူႉၸၵ်းဢေႃႈ၊ သိူဝ်းလၢႆလုၵ်ႈၶႃႉဢေႃႈ၊ သိူဝ်းလၢႆ ပေႃးပိူၼ်ႈပီႈၼွင်ႉထူဝ်းမႃးၵေႃႈ ပိူၼ်ႈႁူႉၼႆ။ ပေႃးသူၸဝ်ႈပဵၼ်ၵူၼ်းယိုဝ်းယိုတ်း ယိုဝ်းယိုတ်း ဢမ်ႇပုတ်းဢမ်ႇၶၢတ်ႇၸိူင်ႉၼႆၼႆႉ သူတုၵ်ႉၶဢေႃႈ၊ ပဵၼ်ၵူၼ်းတုၵ်ႉၶ။ ၵူၼ်းႁဝ်းၼႆႉ လူဝ်ႇပုတ်းၶၢတ်ႇ လူဝ်ႇပုတ်းၶၢတ်ႇတေႃႇမၼ်းၼႃႇ။ ဢီႈသင်ၵေႃႈယဝ်ႉ တႃႇတူဝ်ႁဝ်းတေၶိုၼ်ႈယႂ်ႇမႂ်ႇသုင် တႃႇတူဝ်ႁဝ်းတေလီၼၼ်ႉ ႁဝ်းလူဝ်ႇႁတ်း ပုတ်းပုတ်းၶၢတ်ႇၶၢတ်ႇဢေႃႈ။ တႃႇၽဝႃႉႁဝ်းၶိုၼ်ႈယႂ်ႇမႂ်ႇသုင် ပေႃးမၼ်းလီ ႁဝ်းၵေႃႈဢဝ်ၸႂ်ႉ၊ ပေႃးမၼ်းဢမ်ႇလီ ႁဝ်းလူဝ်ႇတႅပ်းပႅတ်ႈၵမ်းလဵဝ်ဢေႃႈ၊ တႅပ်းပုတ်းၶၢတ်ႇၵမ်းလဵဝ်ဢႃႈ၊ ဢဝ်ပႅတ်ႈၵမ်းလဵဝ်ဢႃႈ။ ပိူဝ်ႇထူဝ်းဢမ်ႇလီၼၼ်ႉ ယႃႇပေၸႂ်ႉ။ ၶႂ်ႈမီးငိုၼ်းၵေႃႈယဝ်ႉ ၶႂ်ႈမီးၸိုဝ်ႈပိူၼ်ႈၵေႃႈယဝ်ႉ ၶႂ်ႈမီးၼႅတ်ႉၵေႃႈယဝ်ႉ မၼ်းဢမ်ႇလီၼႃႇ။ ဢမ်ႇလီၵေႃႈ ဢဝ်ၵိမ်းႁႂ်ႈၵႅတ်ႇ ႁႂ်ႈသွင်ပွတ်း ႁႂ်ႈထိုမ်ႈပႅတ်ႈၵမ်းလဵဝ်ဢႃႈ။ ပေႃးၸိူင်ႉၼၼ်ဢေႃႈ ပိူၼ်ႈႁွင်ႉဝႃႈ ၵူၼ်းပုတ်းၶၢတ်ႇၼႃႇ တေၶိုၼ်ႈယႂ်ႇမႂ်ႇသုင်။ ၵၢၼ်သင်ၵေႃႈယဝ်ႉ ပေႃးႁဝ်းဢမ်ႇပုတ်းဢမ်ႇၶၢတ်ႇၼႆၼႃႇ ယိုဝ်းယိုတ်း ယိုဝ်းယိုတ်း ယိုဝ်းယိုတ်းၼႆ ပေႃးႁိုင်မႃးၼႆ ႁဝ်းတုၵ်ႉၶဢေႃႈ။ ဢသၢၵ်ႈႁဝ်းၼႆႉ ယႂ်ႇၵူႈဝၼ်းၼႃႇ။ ၵူၼ်းႁဵတ်းၵေႃႉႁဝ်း ယူႇၸမ်ႁဝ်းၵေႃႈ ယူႇယၢပ်ႇဢေႃႈ။ ပေႃးႁဝ်းဢမ်ႇပုတ်းၶၢတ်ႇၼႆၼႃႇ ယိုဝ်းယိုတ်း ယိုဝ်းယိုတ်းၼႃႇ တေၵႂႃႇၵေႃႈဢမ်ႇၵႂႃႇ တေႁႅင်းၵေႃႈ ဢမ်ႇပုတ်းဢမ်ႇၶၢတ်ႇၼႆၼႃႇ မၼ်းတုၵ်ႉၶဢေႃႈ။ ပေႃးမိူဝ်းၼႃႈမႃး တုၵ်ႉၶဢေႃႈ။ ပေႃးသူၸဝ်ႈမီးမၢႆၽူင်းဢမ်ႇလီၼႆၼႃႇ ပေႃးၶႃႈလၢတ်ႈဝႃႈ မၼ်းဢမ်ႇလီဢေႃႈၼႆၼႃႇ သူၸဝ်ႈၵိမ်းႁႂ်ႈၵႅတ်ႇ ႁႂ်ႈသွင်ပွတ်း ထိုမ်ႈပႅတ်ႈၵမ်းလဵဝ်ဢႃႈ။ ယႃႇပေသိူဝ်းလၢႆႁေမဵဝ်း။ တွင်းမၼ်းၵိုင်ႇတင်းသိူဝ်းလၢႆႁႃႉ သူၸဝ်ႈဝူၼ်ႉတူၺ်းလီလီလႄႈ။ ၵႃႈၼင်ႇသၢႆၸႂ်ႁဝ်းၼႆႉ ပေႃႈမႄႈႁဝ်းႁဵတ်းမႃးပၼ်ၼႆႉ ပေႃးဝၼ်းၼိုင်ႈမႃး မၼ်းၵေႃႈတၢႆ ပဵၼ်လိၼ်မိူၼ်ၵၼ်ဢႃႈ။ ပေႃးထဝ်ႈၼႆၵေႃႈ ဢမ်ႇလွတ်ႈတၢင်းတၢႆၵေႃႈ တွင်းလီသိူဝ်းလၢႆႁႃႉ ဢၼ်ပဵၼ်ၶွင်ၼွၵ်ႈတူဝ်ၼႆႉ ဢမ်ႇလူဝ်ႇသိူဝ်းလၢႆႁေမဵဝ်း။ ၵႃႈၸူဝ်ႈႁဝ်းဢမ်ႇပႆႇတၢႆၼႆႉ ႁဝ်းလူဝ်ႇႁဵတ်းႁႂ်ႈၽဝႁဝ်းၼႆႉ မီးတၢင်းၵျေႃႇသိူဝ်း၊ ႁဝ်းလူဝ်ႇႁဵတ်းႁႂ်ႈၽဝႁဝ်းၼႆႉ မီးတၢင်းၶိုၼ်ႈယႂ်ႇ၊ ႁဝ်းလူဝ်ႇႁဵတ်းႁႂ်ႈၽဝႁဝ်းၼႆႉ တူဝ်းတွၼ်းတႃႇသေႇဢေႃႈ၊ တူဝ်းတွၼ်းၵူႈဝၼ်းဢေႃႈ။ လွင်ႈပိင်ႇၺႃႇ လွင်ႈတၢင်းႁူႉ လွင်ႈႁႃငိုၼ်း လွင်ႈၵၢၼ်ငၢၼ်း ၵူႈသမ်ႇသႅၼ်းပိူင်ၼႆႉ ႁဝ်းလူဝ်ႇၽတ်ႉထၼႃး ထတ်းသၢင်တူဝ်ႁဝ်း မူၼ်ႉမႄးတူဝ်ႁဝ်း ပူၵ်းပွင်တူဝ်ႁဝ်း တူၺ်းၶိုၼ်းတူဝ်ႁဝ်း ႁႂ်ႈႁၼ်ၶိုၼ်းၼႃႇ။ ပေႃးလုင်းသြႃႇဝႃႈ မၼ်းဢမ်ႇလီၼႆ သူၸဝ်ႈဢဝ်ၵိမ်းႁႂ်ႈၵႅတ်ႇတပ်ႉၼႆ ထိမ်ႈပႅတ်ႈဢႃႈ ယႃႇပေသလႃႇႁႂ်ႈမဵဝ်း။ လိူမ်ႈတူၼ်ႈမႂ်ႇ ဢမ်ႇမီးဝၼ်းဝႃႈတူၵ်းလိုၼ်းၼႃႇ ဢမ်ႇမီး ၵႂၢမ်းဝႃႈတူၵ်းလိုၼ်းၼႆႉ တိုၼ်းဢမ်ႇမီး။ ပေႃးႁဝ်းလိူမ်ႈတူၼ်ႈမႂ်ႇမိူဝ်ႈၼႆႉ မိူဝ်ႈၽုၵ်ႈႁဝ်းၵေႃႈပဵၼ်ၵူၼ်းမႂ်ႇဢႃႈ။ ပေႃးႁဝ်းဢမ်ႇပုတ်းၶၢတ်ႇၼႆ မိူဝ်ႈၽုၵ်ႈႁဝ်းတိုၵ်ႉသလၢႆ ႁဝ်းတိုၵ်ႉတူၺ်းၼႆ ဢၼ်ဢမ်ႇလီၼႆႉ တိုၵ်ႉမီးယူႇၼႂ်းထူင်ႁဝ်းၼႆႉ တိုၵ်ႉမီးယူႇၸွမ်းတူဝ်ႁဝ်းၼႆႉ။ ပေႃးႁဝ်းဝႃႈမၼ်းဢမ်ႇလီၼႆ သူၵႅတ်ႇပႅတ်ႈၵမ်းလဵဝ်ဢႃႈၼႃႇ။ 062-6355-714 ဢၼ်ၼႆႉလီဢေႃႈၶႃႈ။ 093-214-7569 ဢၼ်ၼႆႉမီး 21 ဢမ်ႇလီ ဢဝ်ပႅတ်ႈႁႂ်ႈ။ 066-030079။ ဢိူဝ်ႈ တေဢဝ်ငိုၼ်းၵႃႈလႂ်ၸႂ်ႉဢႃႈၼႆ တူဝ်ငိုၼ်းဢမ်ႇမီးတူဝ်။ ပေႃးသိုဝ်ႉမၢႆၽူင်းၼႆ လူဝ်ႇမီးတူဝ်ငိုၼ်းၼေႃႈ။ တူဝ်ငိုၼ်းၼႆႉ တူဝ်လႂ်ဢႃႈ။ 2442၊ 2662၊ 3663၊ 4664၊ 5665၊ 9669 ၸိူဝ်းၼႆႉ ပိူၼ်ႈႁွင်ႉတူဝ်ငိုၼ်းၼေႃႈ။ ပေႃးသူၵႂႃႇသိုဝ်ႉ ပေႃးမၼ်းဢမ်ႇမီးတူဝ်ငိုၼ်းၵေႃႈ ယႃႇပေသိုဝ်ႉလေႃႈ။ ဢဝ်မႃးၸႂ်ႉႁဵတ်းသင် ႁႃႉ ဢဝ်မႃးၸႂ်ႉႁဵတ်းသင်။ ၶႂ်ႈမၢၵ်ႈမီး ၶႂ်ႈမီးငိုၼ်း ၸင်ႇၵွႆႈၶၢမ်ႇသဵင်ႈငိုၼ်းႁႂ်ႈသိုဝ်ႉမႃး ဢမ်ႇၸႂ်ႈ။ သိုဝ်ႉၵေႃႈသိုဝ်ႉမီးငိုၼ်းလေႃႈၼႃႇ။ တင်ႈတႄႇၼႆႉၵႂႃႇၼႆႉ ထွမ်ႇၵႂၢမ်းလုင်းသြႃႇလၢတ်ႈၼႆႉ လိူၵ်ႈသိုဝ်ႉတူဝ်မီးငိုၼ်းမၼ်း ႁႂ်ႈမီးၼိုင်ႈၵူႈၼႃႇ။ 2442၊ 2662၊ 3664၊ 4664၊ 5665၊ 9669 ဢၼ်ၶႃႈဝႃႈမႃးၼႆႉ တေလႆႈမီးၼိုင်ႈၵူႈ။ ပေႃးမၼ်းဢမ်ႇမီးၵူႈ ပွင်ႇဝႃႈမၼ်းဢမ်ႇမီးငိုၼ်းၼႃႇ။ ၵမ်းၼႆႉ ပေႃးၶႂ်ႈမီးငိုၼ်းၼမ်ၼႆသမ်ႉ ၸုမ်းမၼ်းမီးငိုၼ်းၼမ်ၼမ်ဢႃႉ ၶႃႈယၢမ်ႈလၢတ်ႈယူႇ 8789၊ 8289၊ 824၊ 328၊ 428 ၼႆႉပဵၼ်ၸုမ်းမီးငိုၼ်းၼမ် ငိုၼ်းၵွၼ်ႈယႂ်ႇ။ 094-936-4578 ၼႆႉၵေႃႈ 78 ၼႆႉၵေႃႈ ငိုၼ်းၼမ်ၵႄႈၼႃႇ၊ 36 ၵေႃႈငိုၼ်းၼႃႇ၊ 64 ၵေႃႈငိုၼ်း၊ ၵေႃႉၼႆႉတႄႉ မီးငိုၼ်းၼမ်ဢႃႈၼႆႉ၊ ၸိုဝ်ႈဝႃႈ ဝိသႆးဝႃႈ ၸိုဝ်ႈၼႆႉ။ ဢၼ်ၼႆႉတႄႉ ၶႅမ်ႉဢႃႈ ၶႅမ်ႉၶႃႈဢႃႈ၊ ယိၼ်းလီၸွမ်းၶႃႈ။ ၸၢင်ႈထုၵ်ႇၵေႃႈၶႃႈ၊ 36 ၵေႃႈငိုၼ်းဢႃႈ၊ 63 ၵေႃႈငိုၼ်းဢႃႈ၊ 46 ၵေႃႈငိုၼ်းဢႃႈ၊ 64 ၵေႃႈငိုၼ်းဢႃႈ ၼႃႇ၊ 78 ၵေႃႈငိုၼ်းဢႃႈ၊ 87 ၵေႃႈငိုၼ်းဢႃႈ၊ 28 ၵေႃႈငိုၼ်းဢႃႈ၊ 82 ၵေႃႈငိုၼ်းဢႃႈ၊ တူဝ်ငိုၼ်းဢႃႈ။ ပေႃးမီးတူဝ်ငိုၼ်းၼႆ ငိုၼ်းၼႆႉ တေၶဝ်ႈမႃးၼမ်ၼမ်ဢႃႈ မႃးၸူးတူဝ်ႁဝ်းဢႃႈ ၼႃႇ။ ဢီႈသင်ၵေႃႈယဝ်ႉ လူဝ်ႇလႆႈမီးတၢင်းႁူႉ တွင်ႈၵႆႉႁဵတ်း။ ပေႃးႁဝ်းဢမ်ႇႁူႉ ႁဝ်းထၢမ်ပိူၼ်ႈ ယဝ်ႉၸင်ႇၵႆႉႁဵတ်း။ ပေႃးလႃႈလီႈႁဵတ်းၵေႃႈ သုမ်းၶၢဝ်းယၢမ်း သုမ်းငိုၼ်းမႃးလၢႆ ၼႃႇ။ မႂ်ႇသုင်ၶႃႈ ပေႃႈသြႃႇ ပီႈၼွင်ႉမိူင်းသူႈၶႃႈ မႂ်ႇသုင်ၶႃႈ။ ယဝ်ႉၵေႃႈ 061-9873-042 ဝႃႈ ဢၼ်ၼႆႉမီး 73 ၶႃႈ မီး 73 ၶႃႈ။ ဝႄႈႁေ 73 ၼႆႉ 088-8479-455 ၼေႃႈ ၸႂ်ႈလႆႈၶႃႈ။ ပေႃးဝႃႈ 4554 ၼႆႉ ပဵၼ်ၵူၼ်းမီးတၢင်းႁူႉ ပဵၼ်ၵူၼ်းမီးပိင်ႇၺႃႇ ပဵၼ်ၵူၼ်းလၵ်းလႅမ်။ ပေႃးပဵၼ်ၵူၼ်းလၵ်းလႅမ် ပေႃးၵေႃႈပဵၼ်ၵူၼ်းမီးတၢင်းႁူႉၼႆၵေႃႈ ၵွပ်ႈပိူဝ်ႈဝႃႈ ၼႃႈၵၢၼ်လီ ပိင်ႇၺႃႇလီ တၢင်းႁူႉလီ ငိုၼ်းၶမ်းၵေႃႈတေမႃးၸွမ်း လွင်ႈလၵ်းလႅမ် လွင်ႈတၢင်းႁူႉ လွင်ႈပိင်ႇၺႃႇ ဢၼ်သူၸဝ်ႈမီးၼၼ်ႉၼႃႇ။ ပွင်ႇဝႃႈ မၢၵ်ႈမီးယွၼ်ႉလၵ်းလႅမ် မၢၵ်ႈမီးယွၼ်ႉပဵၼ်ၵူၼ်းမီးပိင်ႇၺႃႇ မၢၵ်ႈမီးယွၼ်ႉတၢင်းႁူႉသူၸဝ်ႈၼၼ်ႉၼႃႇ။ 093-512-5806 မီး 12 ၶႃႈ။ 1221 1331 1881 6776 3773 2772 ၶႅၼ်းတေႃႈ မီးသတိပိင်ႇၺႃႇ မီးသတိဝီႇရိယ ဢွၼ်ၵၼ်ဝႄႈႁႂ်ႈလႆႈတႃႉ ၼႃႈ၊ ဢွၼ်ၵၼ်ဝႄႈႁႂ်ႈလႆႈတႃႉ။ လိူၵ်ႈတူဝ်လီ လိူၵ်ႈတူဝ်မီးငိုၼ်း ဢဝ်မႃးၸႂ်ႉ တေလႆႈပဵၼ်ၵူၼ်းမီးငိုၼ်း ၼႃႈ၊ တေလႆႈပဵၼ်ၵူၼ်းၵျေႃႇ။ တၢင်းမၢၵ်ႈမီးၵေႃႈ ႁဝ်းၵေႃႈၶတ်းၸႂ်ႁဵတ်းၵၢၼ်ယူႇ၊ ပေႃးဝႃႈႁဝ်းမီးဢၼ်လီၼႃႈ မၼ်းတေလႆႈၼမ် တေလႆႈငၢႆႈၼႃႈ၊ တေလႆႈငၢႆႈ တေလႆႈၼမ်ၶႃႈ။ ဢူဝ်း ယုင်ႈၶူပ်း မႂ်ႇသုင်ၶႃႈ။ ပေႃးၼၼ်ၵေႃႈ ၵႃႈၼႆႉၵွၼ်ႇၼေႃႈ။ မႃးၽုၵ်ႈ မီးၶၢဝ်းယၢမ်းၵႂႃႇႁူပ်ႉၵၼ်ထႅင်ႈၶႃႈ။ ဢုပ်ႇၵၼ်မႃးၵေႃႈ ႁိုင်ဢဝ်ၶႃႈၼေႃႈ။ ၶႃႈ မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ ယွၼ်းသူးႁႂ်ႈယူႇလီမီးငိုၼ်း ၵူႈၵေႃႉၵူႈၵူၼ်းၶႃႈ။ ယွၼ်းသူးႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၵူႈၸဝ်ႈၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ။ ပေႃႈမႄႈပီႈၼွင်ႉၶဝ်တင်းသဵင်ႈ တႆးၵေႃႉၵူႈၵေႃႉၶႃႈ မႂ်ႇသုင်ၶႃႈ။